ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃပႅတ်ႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈလပ်းႁူၼိူဝ်ႉ ပတူၺၢၼ်ႇပိၺ်ႇၺႃႇ၊ လပ်းတႃၼိူဝ်ႉ ပတူၺၢၼ်ႇပိၺ်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းၽေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႄႈ ဢွၼ်တၢင်းဢမ်ႇပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်းမီးႁဝ်းၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းမီးလွင်ႈတၢင်းသၽႃႇဝ ထဝ်ႈမႃးယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း ဝၼ်းၼိုင်ႈၶိုၼ်းၼိုင်ႈၼႆႉ ပူၼ်ႉၵႂႃႇ လွၵ်းလွၵ်းလၢႆလၢႆ ၶိင်ႇၶႃႈၶၢဝ်းယၢမ်းၼၼ်ႉၼႆႉၵေႃႈ ပူၼ်ႉမႃးယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်း လွင်ႈၽဝဢၼ်ႁဝ်းၵိူတ်ႇမႃး တေႃႇထိုင်မိူဝ်ႈလဵဝ်ၼႆႉ လႆႈဝႃႈ ဝႅၵ်ႇၵွင်တုၵ်ႉၶလူင် တင်ႈတႄႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ၸင်ႇဝႃႈ ယၢပ်ႇဢၼ်လႂ် ယိပ်းဢၼ်လႂ် ၵမ်ဢၼ်လႂ်ဝႆႉၼႆၵေႃႈ လႆႈဝႃႈ မၼ်းပဵၼ်ဢၼ်တုၵ်ႉၶၸိူင်ႉၼႆ။ ဢၼ်ဝႃႈသုၶၼႆႉ မၼ်းဢမ်ႇမီးၸိူဝ်းလွင်ႈ တေႃႈတႄႉ ပျေႃႇမူၼ်ႈသိူဝ်း ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ပေႃးဝၢႆးမႃးၼႆႉ မၼ်းတုၵ်ႉၶ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ ၵွပ်ႈပိူဝ်ႈသင်လႄႈ ပဵၼ်ၼၼ်လႃႇၼႆ ၵွပ်ႈပိူဝ်ႈဝႃႈ ၵႂၢမ်းယၢၵ်ႇလႆႈၶႂ်ႈပဵၼ်ႁဝ်းၼႆႉ မၼ်းဢမ်ႇတိူၵ်ႈလႆႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇတိူၵ်ႈလႆႈၵေႃႈ မၼ်းၵေႃႈပဵၼ်တုၵ်ႉၶတိၵ်းတိၵ်းၼႃႇ။ သင်ဝႃႈမၼ်းတိူၵ်ႈလႄႈ မိူဝ်ႈၶႂ်ႈလႆႈမၼ်းလႆႈ ၵေႃႈဢိမ်ႇတေႃႇၸူဝ်ႈသုတ်းပၢၼ်ၼႆႉၵေႃႈလီယူႇ မၼ်းဢမ်ႇပဵၼ်ၼၼ်။ ၵွပ်ႈပိူဝ်ႈမၼ်းဢမ်ႇမီးမိူဝ်ႈဢိမ်ႇမိူဝ်ႈတိူၵ်ႈလႆႈလႄႈ မၼ်းၸင်ႇလႆႈပဵၼ်တုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈႁူႁဝ်းၼၼ်ႉ ၸိူၵ်ႈသဵင်ဢၼ်လီ၊ တႃႁဝ်းၼၼ်ႉ ၸိူၵ်ႈႁၢင်ႈဢၼ်လီ၊ ၽူႈလင်ႁဝ်းၼၼ်ႉ ၸိူၵ်ႈၼူမ်ဢၼ်ႁွမ်၊ လိၼ်ႉႁဝ်းၼၼ်ႉ ၸိူၵ်ႈဢရသႃႇဢၼ်လီ၊ တူဝ်ႁဝ်းၼၼ်ႉ ၸိူၵ်ႈတုမ်ႉတိူဝ်ႉ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်လီ၊ ၸႂ်ႁဝ်းၼၼ်ႉသမ်ႉ ၸိူၵ်ႈမၵ်ႉဢၼ်တူဝ်ၸဝ်ႈၵဝ်ႇၸိူၵ်ႈ။ ပေႃးၼၼ် ႁူတီႈဢၼ်လႆႈထွမ်ႇယိၼ်းယူႇၼၼ်ႉ ၸိူၵ်ႈယဝ်ႉ ထွမ်ႇယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇဝိူဝ်ႇဢမ်ႇၸၢင်ႈ၊ ႁၼ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဝိူဝ်ႇဢမ်ႇၸၢင်ႈ၊ ၼူမ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဝိူဝ်ႇဢမ်ႇၸၢင်ႈ၊ ၵိၼ်ယဝ်ႉ ဢိမ်ႇယဝ်ႉ ဢမ်ႇဢိမ်ႇဝိူဝ်ႇဢမ်ႇၸၢင်ႈ၊ တိူဝ်ႉယဝ်ႉ ထီးယဝ်ႉၼႆ ဢမ်ႇဢိမ်ႇဝိူဝ်ႇဢမ်ႇၸၢင်ႈ၊ ၸိူၵ်ႈယဝ်ႉၼႆၵေႃႈ သမ်ႉဢမ်ႇဢိမ်ႇဝိူဝ်ႇၸၢင်ႈၼေႃႈ။ ပေႃးၼၼ် ႁူဢမ်ႇၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်သမ်ႉၸၢင်ႈၼူမ်ဢၼ်ၽိတ်း၊ လိၼ်ႉသမ်ႉၸၢင်ႈ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈၼုင်ႈၸၢင်ႈထီးၸၢင်ႈတိူဝ်ႉဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းထွမ်ႇၵမ်းလဵဝ် ယဝ်ႉၵမ်းလဵဝ်၊ ႁၼ်ၵမ်းလဵဝ် ယဝ်ႉၵေႃႈယဝ်ႉၵမ်းလဵဝ်၊ ၼူမ်ၵမ်းလဵဝ် ယဝ်ႉၵမ်းလဵဝ်၊ ၵိၼ်ယဝ်ႉၵေႃႈယဝ်ႉၵမ်းလဵဝ်၊ ထီးတိူဝ်ႉယဝ်ႉၵေႃႈ ၼုင်ႈယဝ်ႉၼႆၵေႃႈ ယဝ်ႉၵမ်းလဵဝ်၊ ၸိူၵ်ႈယဝ်ႉၵေႃႈ ဢိမ်ႇၵမ်းလဵဝ်ၼႆ တႄႉၵေႃႈလီယူႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၼၼ်ၼႃႇ၊ ထွမ်ႇယဝ်ႉၵေႃႈ ဢမ်ႇမီးမိူဝ်ႈဢိမ်ႇ၊ ႁၼ်ယဝ်ႉၵေႃႈ ဢမ်ႇမီးမိူဝ်ႈဢိမ်ႇ။ ဢၼ်ဢမ်ႇမီးမိူဝ်ႈဢိမ်ႇၼႆႉ မဵဝ်းလႂ်မဵဝ်းၼၼ်ႉ ပႆႇၸႂ်ႈတိူဝ်ႉ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ ၼိုင်ႈၵေႃႉ ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ 10 ၵေႃႉ 20 ၵေႃႉ 30 40 ၼိုင်ႈဢၼ် ၼိုင်ႈလွင်ႈ သွင်လွင်ႈ 10 လွင်ႈ 20 30 တေႃႇထိုင်ပၢၵ်ႇ တေႃႇထိုင်ႁဵင်ပုၼ်ႉ။ တႃႁဝ်းၵေႃႈ ဢမ်ႇၼၼ်ၵေႃႈ ႁၼ်ဢၼ်လဵဝ်ဢမ်ႇၸႂ်ႈ၊ ႁၼ်ယဝ်ႉၶႂ်ႈႁၼ်ထႅင်ႈ ႁၼ်ဢၼ်လီယဝ်ႉၶႂ်ႈလီ၊ ဢၼ်ႁၢင်ႈလီယဝ်ႉ သမ်ႉၶႂ်ႈႁႂ်ႈႁၼ်ဢၼ်ႁၢင်ႈလီလိူဝ်ၵဝ်ႇထႅင်ႈ။ မၼ်းပဵၼ်ၸိူင်ႉၼၼ်။ ၵူႈလင်ႁဝ်းၼင်ႇၵဝ်ႇ ၼူမ်ၵႂႃႇၼူမ်မႃး တီႈဢၼ်ယၢမ်ႈၼူမ်ဝႆႉသေႇသေႇ တီႈဢၼ်ႁဝ်းယၢမ်ႈၸႂ်ႉသေႇသေႇၼႆႉ မၼ်းၵေႃႈၸၢင်ႈဢိမ်ႇမႃး သမ်ႉႁႃပွင်ၵၢၼ်တၢင်းဢၼ်မႂ်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းမီးမိူဝ်ႈဢိမ်ႇမီးပွၵ်ႈမၼ်းၼႃႇ။ တီႈတႄႉ သဵင်တီႈဢၼ်ၸိူၵ်ႈၼၼ်ႉၼႆႉ မၼ်းပဵၼ်လေႃးၽ။ ဢၼ်သုၶဝေႇတၼႃႇၼႆႉ ဢၼ်ၸိူၵ်ႈၼႆႉ ႁွင်ႉဝႃႈ သုၶဝေႇတၼႃႇ ပဵၼ်လေႃးၽ။ ဢၼ်ႁၢင်ႈလီၼၼ်ႉ ပဵၼ်သုၶဝေႇတၼႃႇ လေႃးၽ။ ဢၼ်ႁွမ်ၼၼ်ႉၼႆႉၵေႃႈ ပဵၼ်သုၶဝေႇတၼႃႇ လေႃးၽ။ ဢၼ်လီၵိၼ်ၼၼ်ႉၼႆႉၵေႃႈ ပဵၼ်သုၶဝေႇတၼႃႇ ႁွင်ႉဝႃႈလေႃးၽ။ ဢၼ်လီၼုင်ႈလီထီးၼၼ်ႉၼႆႉၵေႃႈ ပဵၼ်သုၶဝေႇတၼႃႇၼႆႉ ႁွင်ႉလေႃးၽ။ ၸႂ်တီႈဢၼ်ၸိူၵ်ႈၵႂႃႇၼၼ်ႉၼႆႉၵေႃႈ ပဵၼ်သုၶဝေႇတၼႃႇ ပဵၼ်လေႃးၽၼႃႇ။ ပေႃးတုၵ်ႉၶဝေႇတၼႃႇ မၼ်းပဵၼ်တေႃးသၼၼ်ႉၼႃႇ၊ ပေႃးဢုပဵၵ်ႉၶႃႇဝေႇတၼႃႇ မၼ်းပဵၼ်မေႃးႁမႃႇၼ။ ဢၼ်လႂ်ၵေႃႈ ၶဝ်ႈလွၵ်းၵိလေႇသႃႇတိၵ်းတိၵ်းၼႃႇ၊ သဵင်ႁၢင်ႈဢႃႇယသႃႇ ၵၢၼ်တုမ်ႉတိူဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်း မၼ်းပိုင်ႈဢိင်လိူဝ်သေလေႃးၵ။ လေႃးၵၼႆႉ မၼ်းဝႃႈလူၺ်ႈသင်လႃႇ။ ၼႂ်းဢႃႇယုင်ႇၵႃႇမၵုင်ႇလေႃးၵၼၼ်ႉ ႁူတေလႆႈယိၼ်းသဵင်၊ တႃတေလႆႈႁၼ်ႁၢင်ႈ၊ ႁူးလင်တေလႆႈဢၢႆၼူမ်၊ လိၼ်ႉတေလႆႈဢရသႃႇ၊ တူဝ်တေလႆႈတုမ်ႉတိူဝ်ႉ၊ ၸႂ်တေလႆႈႁပ်ႉႁူႉ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းၸိူင်ႉၼၼ်ယဝ်ႉလႄႈ ဢမ်ႇမေႃဢီႇၼိတ်ႉဝွၵ်ႈ။ ဢၼ်ၼႆႉ မၼ်းၸင်ႇလီဝႃႈ ၵၢၼ်တီႈဢၼ်ႁဝ်းၶႂ်ႈထွမ်ႇၶႂ်ႈငိၼ်း ၵၢၼ်တီႈဢၼ်ႁဝ်းၶႂ်ႈႁၼ်ၶႂ်ႈၼူမ် ၵၢၼ်တီႈဢၼ်ႁဝ်းၶႂ်ႈၵိၼ်ၶႂ်ႈၶီႈၶႂ်ႈတိူဝ်ႉ ၵၢၼ်တီႈဢၼ်ၸိူၵ်ႈဢူၵ်းၸၵ်းၸႂ် ဝႃႈၼၼ် မၼ်းပဵၼ်ၵၢၼ်တုၵ်ႉၶသဵင်ႈသဵင်ႈၼၼ်ႉၼႃႇ။ ယူႇလၢႆလႄႈ မၼ်းမီးပဵၼ်ၵၢၼ်ၵွင်တုၵ်ႉၶဝႆႉၼႃႇ။ ပဵၼ်ၵွင်တုၵ်ႉၶၸိူင်ႉႁိုဝ်ၼႆ မိူဝ်ႈႁဝ်းလႆႈငိၼ်းသဵင်ယဝ်ႉၼၼ်ႉၼႆႉ ႁဝ်းၶႂ်ႈငိၼ်းၼႃႇ ႁဝ်းၶႂ်ႈထွမ်ႇ။ ပေႃးႁဝ်းလႆႈမႃးယဝ်ႉၼႆ ထွမ်ႇၵႂႃႇထွမ်ႇမႃး သမ်ႉဢိမ်ႇမူတ်းၼႃႇ။ ပေႃးထွမ်ႇဢိမ်ႇယဝ်ႉၵေႃႈ သမ်ႉၶႂ်ႈၶိုင်ပွင်ၵၢၼ်ထွမ်ႇသဵင်ဢၼ်မႂ်ႇထႅင်ႈၼႆ ပဵၼ်တုၵ်ႉၶတင်းၼၼ်ႉၼႃႇ။ တုၵ်ႉၶလွင်ႈသဵင်ၼႆႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ တုၵ်ႉၶယွၼ်ႉႁူၼႆႉ တုၵ်ႉၶလွၵ်ႇလွၵ်ႇလၢႆလၢႆ ဢမ်ႇပႆႇၸႂ်ႈတိူဝ်ႉ သမ်ႉပဵၼ်ၸူၼ် မႃးၸူၼ်ထႅင်ႈၵွၼ်ႇၼႃႇ။ မၼ်းဢမ်ႇၸႂ်ႈလႆႈမႃး လွၵ်ႇလွၵ်ႇလၢႆလၢႆလူး ဢၼ်ႁဝ်းၶႂ်ႈလႆႈထွမ်ႇလႆႈငိၼ်းၼၼ်ႉ။ ပေႃးႁဝ်းဢမ်ႇသဵင်ႈငိုၼ်းသဵင်ႈတွင်းၼႆၵေႃႈ မၼ်းဢမ်ႇလႆႈၼႃႇ။ လႆႈသဵင်ႈငိုၼ်းသဵင်ႈတွင်းၼႆ ႁဝ်းၸူၼ်ၼႃႇ ၸူၼ်တၢင်းႁူဢႃႈ။ ဢၼ်ႁဝ်းၶႂ်ႈႁၼ်ယူႇၼၼ်ႉ ဢၼ်ႁၢင်ႈလီႁၢင်ႈငၢမ်းၼၼ်ႉ ၼင်ႇႁဝ်းပေႃးတေလႆႈဢဝ်ပဵၼ်ၸဝ်ႈပဵၼ်ၶွင်မၼ်း ၼင်ႇႁဝ်းပေႃးတေလႆႈတူၺ်းလႆႈလူၼၼ်ႉၼႆ ပိူၼ်ႈပၼ်လၢႆလၢႆလူး ပိူၼ်ႈပၼ်လွၵ်ႇလွၵ်ႇလၢႆလၢႆ ႁဝ်းတေလႆႈမီးငိုၼ်းၵႂႃႇသိုဝ်ႉဢဝ်ၼႃႇ။ ယွၼ်ႉပိူဝ်ႈႁဝ်းလူဝ်ႇမီးငိုၼ်းသိုဝ်ႉဢဝ်လႄႈ ၼၼ်ႉမၼ်းၸူၼ်တၢင်းတႃ ၶဝ်ႁွင်ႉဝႃႈၸူၼ်လူင်ၼၼ်ႉ ၸူၼ်တၢင်းႁၢင်ႈတႃႁဝ်းဢႃႈ။ ဢၼ်ဢၢႆၼူမ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းၸႂ်ႉသၵ်ႉသိူဝ်ႈၽႃႈၶူဝ်းလဵင်းႁဝ်းၸႂ်ႉၼၼ်ႉ ပဵၼ်သပ်ႉပျႃႇၼႆႉ ဢၼ်ၸႂ်ႉထုပ်ႉ ၸႂ်ႉထူဝ်း ၸႂ်ႉထူ ၸႂ်ႉသုၵ်ႈ ၸႂ်ႉသီႁဝ်းၸႂ်ႉၼၼ်ႉ ပေႃးဝႃႈမၼ်းဢမ်ႇႁွမ် မၼ်းဢမ်ႇထုၵ်ႇၸႂ်ၼႆၵေႃႈ ႁဝ်းဢမ်ႇၶႂ်ႈၸႂ်ႉလူး။ ဢၼ်ၼႆႉပွင်ႇဝႃႈႁိုဝ် မၼ်းၸူၼ်တၢင်းႁုၼ်ႈလင်ႁဝ်းၼၼ်ႉ။ မဵဝ်းဢၼ်ၵိၼ်တၢင်းႁုၼ်ႈလင် မၼ်းမီးလၢႆၸိူဝ်ႉလၢႆလွင်ႈလူး။ ပေႃးၸိူဝ်းဢၼ်ႁွမ်ၵေႃႈ မၼ်းၸူၼ်တၢင်းႁုၼ်ႈလင်ၼၼ်ႉၼႃႇ။ ဢၼ်ၸူၼ်တၢင်းႁုၼ်ႈလင်ၼၼ်ႉ မၼ်းမီးလၢႆၸိူဝ်ႉလၢႆလွင်ႈၼႃႇ။ ၼႆႉ မၼ်းၸူၼ်ယူႇတိၵ်းတိၵ်းၼႃႇ။ ဢရသႃႇတီႈဢၼ်ႁဝ်းၸိူဝ်းၵိၼ်ယူႇၼၼ်ႉၼႆၵေႃႈ ပေႃးႁဝ်းၸိူၵ်ႈၼႃႇၼႆၵေႃႈ မၼ်းဢမ်ႇၸႂ်ႈမႃးလၢႆလၢႆၼႃႇ။ တေလႆႈသဵင်ႈငိုၼ်းသဵင်ႈတွင်း ဢၼ်တီႈႁဝ်းၸိူၵ်ႈၼၼ်ႉ ၶဝ်ဝႃႈဢိမ်ႇသမ်ႉဢိမ်ႇ ၵိၼ်ယဝ်ႉ သမ်ႉၶိုင်ပွင်ၵၢၼ် ၶႂ်ႈႁႃဢၼ်မႂ်ႇထႅင်ႈ ၶႂ်ႈၵိၼ်ဢၼ်ၶႅမ်ႉလိူဝ်ၵဝ်ႇထႅင်ႈ။ ၵွပ်ႈပိူဝ်ႈၼၼ်လႄႈ မၼ်းၸူၼ်တၢင်းသူပ်းႁဝ်းၼႃႇ။ တူဝ်ၵေႃႈၼင်ႇၼၼ်ၼင်ႇၵဝ်ႇ ၵပ်းၵၢႆႇလူၺ်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ လွင်ႈယူႇလွင်ႈသဝ်း လွင်ႈၸႂ်ႉလွင်ႈသွႆႁဝ်းၸိူဝ်းၼၼ်ႉ မၼ်းလီသႂ်ႇ မၼ်းၼူၼ်းၼႃႇ မၼ်းလီယုပ်ႈလီၵမ်လီသႂ်ႇ ၸိူဝ်းၼႆႉၵေႃႈ မၼ်းၸူၼ်တၢင်းတူဝ်ႁဝ်းၼႃႇ။ လႄႈ ပေႃးလီသႂ်ႇဢၼ်ၵဝ်ႇဢၼ်လဵဝ် ဢမ်ႇပႆႇၸႂ်ႈ မၼ်းမိူၼ်မုၼ်ၸဝ်ႈၼႃႇ။ မုၼ်ၸဝ်ႈၼႆႉ သႂ်ႇသီလဵဝ်ၵေႃႈလႆႈ ပေႃးပဵၼ်ၵူၼ်းႁိူၼ်းၼႆႉ သႂ်ႇလၢႆသီ မုၼ်ၸဝ်ႈၼႆႉ သႂ်ႇသီၵဝ်ႇသီလဵဝ်ၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ။ မၼ်းၵေႃႈမီးတီႈႁၢင်ႈလီ လီလူလီတူၺ်းတီႈလႂ်ၼင်ႇၵဝ်ႇ။ တေႃႈတႄႉ ႁူမ်ႇၽၢပ်ႈတၢပ်ႈ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ ၼၼ်ႉၼႃႇ မၼ်းသမ်ႉၸူၼ်တၢင်းတူဝ်ႁဝ်းတၢင်းၼၼ်ႉၼႃႇ။ မၼ်းသမ်ႉပဵၼ်ယူႇတီႈ တီႈလူင်း 1 ပီမီးလၢႆပွၵ်ႈ။ ဢီႈလီဝႃႈ ၵူၼ်းႁိူၼ်းတႄႉ မုၼ်ၸဝ်ႈယင်းလူဝ်ႇလႆႈပဵၼ်ယူႇၼႃႇ။ လိူၼ်ၼိုင်ႈ 2 လိူၼ် မၼ်းၼုင်ႈၵႂႃႇၼုင်ႈမႃးၵေႃႈ ယွၵ်းၵၼ်ၼင်ႇၵဝ်ႇ သိၵ်ႇၶၢတ်ႇၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ မၼ်းၸူၼ်တၢင်းတူဝ်ႁဝ်းၼႆႉ သမ်ႉၸူၼ်တၢင်းၸႂ် ၸႂ်တီႈႁဝ်းလႆႈမိုတ်ႈၵူၺ်းဝႆႉဢၼ်ၼၼ်ႉ တီႈမၼ်းၸိူၵ်ႈဝႆႉၼႆႉ မၼ်းၵႂႃႇၽင်ဝႆႉၼႂ်းၸႂ်ၼႃႇ။ သဵင်တီႈႁဝ်းၸိူၵ်ႈဝႆႉၼၼ်ႉ သဵင်ႁူၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉၸၵ်းသဵင်ၼႆႉၼႃႇ။ မၢၵ်ႇတႃၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁၼ်ႁၢင်ႈၼႆႉ။ ႁူလင်ၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၼူမ်တူၺ်းၼႆႉ။ လိၼ်ႉၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၸိမ်းတူၺ်းၼႆႉ။ တူဝ်ၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေတုမ်ႉတိူဝ်ႉတူၺ်းၼႆႉ။ ပိူဝ်ႈၵၢၼ်ႁူႉၸၵ်းလီလႄႈႁၢႆႉလႄႈ ၸိူၵ်ႈဢမ်ႇၸိူၵ်ႈ လီဢမ်ႇလီၼႆႉ မၼ်းမီးတီႈမၢၵ်ႇႁူဝ်ၸႂ်ၼႆႉ မီးတီႈၸႂ်ႁူႉတူဝ်ၼႆႉ။ ၽုၵ်ႇၸူႉႁူဝ်မၼ်းမူတ်းသဵင်ႈသဵင်ႈၵေႃႈ မၼ်းမီးတီႈၸႂ်မၼ်းမူတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၸူၼ်ႁဝ်းယူႇ တိုၼ်းဝၼ်း တိုၼ်းလိူၼ် တိုၼ်းပီၼႃႇ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ၵမ်းၸူၼ်ႁူ ၵမ်းၸူၼ်ၼႆႉ ၽြႃးပဵၼ်ၸဝ်ႈတႅၵ်ႈဝႆႉမိူၼ်ၼင်ႇ ႁိူၼ်းႁၢမ်းၼႆႉၼႃႇ။ ဢႃႇယတၼႆႉ မၼ်းမိူၼ်ၼင်ႇႁိူၼ်းႁၢမ်း ႁူႁဝ်း ႁူလင် ႁူ တႃ ႁူလင် သူပ်း တူဝ် ၸႂ်ၼႆႉ မၼ်းမိူၼ်ၼင်ႇႁိူၼ်းႁၢမ်း ႁူဝ်ႁူၵ်းလင်ၼၼ်ႉၼႃႇ။ မီးသင်ႁိူၼ်းႁၢမ်းၼၼ်ႉ ပေႃးၵႂႃႇယူႇႁိူၼ်းထႅင်ႈလင်ၼိုင်ႈ ပေႃးသဵင်မၼ်းမႃးယႃႉၼႆ ၸူၼ်ၶဝ်ႈၵေႃႈမႅၼ်ႈ သဵင်မၼ်းဝႃႈၼၼ်ႉ ပဵၼ်ၸူၼ်ဢႃႈ၊ သဵင်မၼ်းမႃးၼၼ်ႉ ပဵၼ်ၸူၼ်ဢႃႈ။ ၵမ်းပေႃးဢဝ်ၶဝ်ႈတၢင်းႁူ ၵမ်းပေႃးယဝ်ႉ ၶဝ်ႈႁိူၼ်းႁူ ၵမ်းပေႃးယဝ်ႉ ၶဝ်ႈႁိူၼ်းတႃ ၵမ်းပေႃးယဝ်ႉ ၶဝ်ႈႁိူၼ်းႁူးလင် ၵမ်းပေႃးယဝ်ႉ ၶဝ်ႈႁိူၼ်းလိၼ်ႉ ၵမ်းပေႃးယဝ်ႉ ၶဝ်ႈႁိူၼ်းတူဝ် ၵမ်းပေႃးယဝ်ႉ ၶဝ်ႈႁိူၼ်းၸႂ်ၼႆႉ မၼ်းၸူၼ်ၼႂ်းၵူႈၽၢႆႇၼႃႇ။ ပေႃးမၼ်းၶဝ်ႈမႃး မီးသင်ၵေႃႈ မၼ်းတေဢဝ်သဵင်ႈသဵင်ႈဢႃႈ။ ဢၼ်သဵင် ဢၼ်ႁၢင်ႈၽၢင် ဢၼ်ဢၢႆၼူမ် ဢၼ်ဢႃႇႁႃႇရ ဢရသႃႇၼၼ်ႉ လွင်ႈတၢင်းဢၼ်ၼုင်ႈဢၼ်ဝႆၼၼ်ႉ လွင်ႈတၢင်းတီႈမၼ်းမႃးႁဵတ်းႁႂ်ႈထုၵ်ႇဢူၵ်းထုၵ်ႇၸႂ်ၼၼ်ႉၼႆႉ မၼ်းပဵၼ်ၸူၼ်လူင်မၼ်းမူတ်းၼႆႉ။ ပေႃးဝႆႉမိူၼ်ၼင်ႇႁိူၼ်းႁၢမ်းၼႆၵေႃႈ ၸူၼ်ၼႆႉ မၼ်းၸၢင်ႈၸူၼ်ႁႅင်းဢဝ်ဢႃႈ။ ၼႆႉ ၽြႃးပဵၼ်ၸဝ်ႈတႅၵ်ႈဝႆႉၼၼ်ႉ မိူၼ်ၼင်ႇၵူၼ်းပၢႆႈ တိုၵ်ႉယူႇႁိူၼ်းယူႇ ၸူၼ်လူင်ၶိုၼ်ႈမႃး တႃႇတေမႃးၸူၼ်ဢဝ်ၼၼ်ႉ မၼ်းႁူႉဝႃႈၸူၼ်မႃးယဝ်ႉၼႆ ပေႃးမၼ်းပၢႆႈ ပိူၼ်ႈတေၸူၼ်မၼ်းၼႃႇ၊ ပေႃးၸူၼ်လႆႈသင် ပိူၼ်ႈတေႁႅမ်မၼ်းၼႃႇ၊ မၼ်းၵေႃႈဢွၼ်ၶတ်းၸႂ်လႆႈပၢႆႈ။ ၶတ်းၸႂ်လႆႈပၢႆႈမႃးၼၼ်ႉ မၼ်းတိတ်းလွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉ။ သင်ဝႃႈလႆႈယူႇၸွမ်းမၼ်းယူႇသေတႃႉၼႆၵေႃႈ မၼ်းတိတ်းမၼ်း မိူၼ်ၼင်ႇၼမ်ႉမၼ်းလႄႈ မၼ်းတိတ်းၼမ်ႉမၼ်းၼႃႇ။ သဵင်တီႈႁဝ်းလႆႈယိၼ်းယူႇၼၼ်ႉၼႆႉ မၼ်းမီးသဵင်ပိူၼ်ႈ မီးသဵင်ႁဝ်း မီးသဵင်ၵဝ် မီးသဵင်ၶဝ်၊ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ဢၼတ်ႉတ။ မၼ်းၵေႃႈယဝ်ႉၵႂႃႇတီႈသဵင်ၼၼ်ႉၵမ်းလဵဝ်ဢႃႈ၊ ဢမ်ႇၸၢင်ႈဢဝ်သဵင်သင်မႃး ယႃႉမႃးၼိပ်ႉၸၢၵ်ႈ ယႃႉၵဝ်းႁဝ်းထႅင်ႈဢႃႈ။ ဝႃႈမီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းၼႃႇ။ ထွမ်ႇဢၼ်ၽိတ်းၼၼ်ႉ ၸွမ်းလူၵ်ႈလေႃးၵ၊ ထွမ်ႇဢၼ်မၢၼ်ႇမႅၼ်ႈၼၼ်ႉ ထွမ်ႇမႃးႁႂ်ႈႁဝ်းၵိူတ်ႇသင်ႇဝေႇၵ၊ ႁႂ်ႈႁဝ်းပေႃးမီးလွင်ႈတၢင်းၶတ်းၸႂ် ၵႂႃႇလီဢွၵ်ႇပူၼ်ႉမူၼ်ႉလွတ်ႈ ဢဝ်ႁႃႁူလီ။ ပေႃးယင်းၶႂ်ႈၵိူတ်ႇၶႂ်ႈတၢႆယူႇၼႆ ယင်းတိုၵ်ႉဝႃႈႁူမိူဝ်ႈၵွၼ်ႇၼႃႇ။ ၵိူတ်ႇပဵၼ်ၵူၼ်းလီၵေႃႈယဝ်ႉ ၽီမျၢတ်ႈၵေႃႈယဝ်ႉ သၢင်ၵေႃႈယဝ်ႉဢႃႈ။ ပေႃးယင်းတိုၵ်ႉယူႇၼႂ်းၸူမ်လူင် ၸူမ် ယူႇၼႂ်းဢႃႇသဝလူင်ၼႆႉ ယင်းတိုၵ်ႉဝႃႈႁူမိူဝ်ႈၵွၼ်ႇ ပေႃးဢမ်ႇၶႂ်ႈပူၼ်ႉ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းၼၼ်ႉၼႃႇ။ ပေႃးဢမ်ႇထွမ်ႇၵေႃႈ သမ်ႉဢမ်ႇလႆႈယိၼ်းၼင်ႇၵဝ်ႇ။ ပေႃးဢမ်ႇထွမ်ႇၵေႃႈ သမ်ႉတေဢဝ်သင်ႁဵတ်းတြႃး ဢမ်ႇၸၢင်ႈႁဵတ်းၼင်ႇၵဝ်ႇ။ ႁဝ်းဝႃႈႁူလေႃးၵလႄႈ ႁူလေႃးၵုတ်ႉတရႃႇၵေႃႈ ႁဝ်းလူဝ်ႇၸႅၵ်ႇၽေလႆႈၵႃႈ။ ပေႃးဢမ်ႇမီးသဵင်လႃးလႃးၼႆႉ သမ်ႉတေႁဵတ်းတီႈႁိုဝ်လႃႇ ႁူၼႆႉ တေဢမ်ႇလူဝ်ႇထွမ်ႇသင်ႁဝ်းႁႃႉၼႆ။ တၢင်းဝူၼ်ႉၵူၼ်းၼႆႉၵေႃႈ မၼ်းသမ်ႉဢမ်ႇမိူၼ်ၵၼ်ၼေႃႈ။ ပေႃးပွင်ႇၵေႃႈ မၼ်းပွင်ႇဢႃႈ၊ ပေႃးဢမ်ႇပွင်ႇၵေႃႈ သမ်ႉတေလႆႈသပ်းလႅင်း ႁႂ်ႈမၼ်းပွင်ႇၼင်ႇၵဝ်ႇဢႃႈ၊ ပေႃးဢမ်ႇပွင်ႇၵေႃႈ သမ်ႉယွင်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် သဵင်ၼႆႉၵေႃႈ ဢမ်ႇၸႂ်ႈဝႃႈ ဢမ်ႇႁႂ်ႈထွမ်ႇလႃးလႃးၼႆႉ။ ဢၼ်ႁဝ်းထွမ်ႇၼႆႉ မၼ်းပဵၼ်သုတမယၺၢၼ်ႇၼႃႇ။ ပေႃးႁဝ်းဢမ်ႇထွမ်ႇ ႁဝ်းဢမ်ႇႁူႉၼႆၵေႃႈ ႁဝ်းတေႁဵတ်းၸိူင်ႉၸၢင်ႈၵမ်ၼႆၵေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းၼင်ႇၵဝ်ႇ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ ထွမ်ႇဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ထွမ်ႇယဝ်ႉ ႁဵတ်းႁႂ်ႈႁဝ်းမီးလွင်ႈတၢင်းသင်ႇဝေႇၵတြႃးၼႆႉ ႁႂ်ႈဢိမ်ႇမိူဝ်ႇၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆလႄႈ ၶတ်းၸႂ်ၼင်ႇႁိုဝ်ၼႆ ပေႃးတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆလႆႈၼႆႉ ထွမ်ႇတႃႇ ႁႂ်ႈႁဝ်းပေႃးမီးႁႅင်းၸႂ် တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဢႃႇသဝ ၼႂ်းဢႃႇသဝလူင်သီႇမႄႈၼႆႉ ဢၼ်ၼႆႉၸင်ႇတေဝႃႈႁူလီ။ ၼၼ်ႉၵေႃႈ ဢဝ်လွင်ႈသဵင်ပဵၼ်တြႃးၼႆႉၵေႃႈလႆႈၼင်ႇၵဝ်ႇ။ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၵဝ် ဢမ်ႇမီးသဵင်ၶဝ် ဢမ်ႇမီးသဵင်ၵူၼ်း ဢမ်ႇမီးသဵင်သတ်ႉတဝႃႇ။ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢမ်ႇမီးပႃႇႁိယ ဢမ်ႇမီးၽြႃးပဵၼ်ၸဝ်ႈ ဢမ်ႇမီးၸဝ်ႈပႃးလႂ် ဢမ်ႇမီးၵေႃႉလႂ်။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၽဝဢၼတ်ႉတ။ မၢၵ်ႇတႃတီႈလႆႈႁၼ်ႁၢင်ႈယူႇၼၼ်ႉၼႆၵေႃႈ ဢမ်ႇမီးႁၢင်ႈၵဝ် ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈႁဝ်း ဢမ်ႇမီးႁၢင်ႈၵူၼ်း ဢမ်ႇမီးႁၢင်ႈသတ်ႉတဝႃႇ ဢမ်ႇမီးႁၢင်ႈပႃႇႁိယ ဢမ်ႇမီးႁၢင်ႈၽြႃးပဵၼ်ၸဝ်ႈ။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈၵူၺ်းၼင်ႇၵဝ်ႇ ဢၼတ်ႉတ။ ဢၼ်ၼႆႉ ၽြႃးပဵၼ်ၸဝ်ႈ ဢဝ်တြႃးသွင်ႁူဝ်ၼႆႉ ႁေႃးပၼ်ပႃႇႁိယ ဢၼ်တီႈပဵၼ်မုၼ်ၸဝ်ႈ ၸဝ်ႈလွၼ်ႉပူၺ် ဢၼ်တီႈႁိူဝ်းတႅၵ်ႇၼၼ်ႉလႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၶဝ် ဢထိထၢၼ်ႇၸွမ်းပၼ်ၼၼ်ႉလႄႈ ပေႃးဢမ်ႇလႆႈတြႃးၼႆႉ တေဢမ်ႇလူင်းမႃးၼိူဝ်လွႆ ဢဝ်ၶိုၼ်ႈလႆႈ ဝိုတ်ႉတတ်းပႅတ်ႈလႄႈ ဢမ်ႇၸၢင်ႈလူင်းဢဝ်ၼႃႇ။ ၼင်ႈတြႃးတေႃႇထိုင်ပေႃးတၢႆ ၵေႃႈၵိူတ်ႇၶိုၼ်ႈမိူင်းၽီ ယူႇၼႂ်းမိူင်းၽီ ပဵၼ်ၶုၼ်ၽီ ယူႇမိူင်းၽီဢႃႈ ယူႇလၢႆၵူၼ်းတၢႆပဵၼ်ၽီၼၼ်ႉၼႃႇ။ ပေႃးဢတ်ႉတတၢႆပဵၼ်ဢရိယႃႇၼၼ်ႉၼႃႇ ၶဝ်ၶတ်းၸႂ်တြႃးလႄႈ ဢမ်ႇလႆႈတြႃးသမ်ႉတၢႆ မၼ်းၵေႃႈယူႇမိူင်းၽီၵူၺ်း။ ၵေႃႈလႆႈဝၢႆးသေ ၽြႃးပဵၼ်ၸဝ်ႈ ၼႂ်းၵၢင်ၵႄႈ ၽြႃးပဵၼ်ၸဝ်ႈၵတ်ႉသပလႄႈ ၵေႃးတမႁဝ်းၼႆႉ ၶဝ်ဢမ်ႇလႆႈမႃးၵိူတ်ႇမိူင်းၵူၼ်း ယူႇမိူင်းၽီ။ ၵေႃႈလႆႈထိုင် ဢသၢၵ်ႈၶဝ်သုတ်းမႃးယဝ်ႉၼႆႉ ယူႇတိုၵ်ႉမိူင်းၽီၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉမႃးၼႃႇ ပေႃးၵိူတ်ႇၶိုၼ်ႈမႃးၼႃႇ ၶဝ်ၸင်ႇလႆႈဢွၼ်ၵၼ်လူင်းမႃးၵိူတ်ႇ မႃးပဵၼ်ပႃႇႁိယ။ ၵႂႃႇၵႃႉၵႂႃႇၶၢႆ ႁိူဝ်းသမ်ႉတႅၵ်ႇ။ ပေႃးႁိူဝ်းတႅၵ်ႇယဝ်ႉၼႆၶႃႈ မၼ်းၵေႃႈသမ်ႉလူၺ်းၼမ်ႉမႃး မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၵေႃႉလႂ်ၸုမ်းလႂ် တိူင်းလႂ်ၵေႃႈဝႃႈပဵၼ် ရႁၼ်းတႃႇ ပဵၼ်ပုတ်ႉထၽြႃးပဵၼ်ၸဝ်ႈမူတ်းၼႆၵေႃႈ ပေႃးဝႃႈ မိူဝ်ႈၽြႃးပဵၼ်ၸဝ်ႈတေပွင်ႇမႃးပဵၼ် သမ်ႇမႃႇသမ်ႇပုတ်ႉထ ၼႂ်းၶၢဝ်းတၢင်း 1000 ပီၼၼ်ႉ ၽႂ်ၵေႃႈလႆႈႁူႉၶၢဝ်ႇမူတ်းဝႃႈ ၽြႃးပဵၼ်ၸဝ်ႈတေပွင်ႇမႃး ဝႃႈၼၼ်။ ၼႆႉၵေႃႈ မၼ်းၵေႃႈသမ်ႉလူၺ်းၼမ်ႉလႄႈ ၵွပ်ႈပိူဝ်ႈၼုင်ႈသိူဝ်ႈၽႃႈဝႆႉၼႆႉ မၼ်းၸၢင်ႈလူၺ်းလီလီ။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇလႆႈလွၼ်ႈသိူဝ်ႈၽႃႈ ပႅတ်ႈသဵင်ႈသဵင်ႈလႄႈ တေႃႇတေယၢပ်ႇလႆႈ တီႈမႆႉႁႅင်ႈမႆႉသင် တီႈဢၼ်ႁိူဝ်းတႅၵ်ႇၼၼ်ႉ မၼ်းၵေႃႈလွတ်ႈတၢႆလႄႈ မႃးယူႇတီႈၽင်ႇၼမ်ႉပၢင်ႇလၢႆႇ။ ၵေႃႈလႄႈ မၼ်းၸင်ႇလႆႈဢဝ်မႆႉဢဝ်သင် မႃးႁႄႉႁပ်ႉတပ်ႉ ၼုင်ႈသိူဝ်ႈၽႃႈၶူဝ်းလဵင်း မၼ်းမီးသိူဝ်ႈၽႃႈၼုင်ႈၼၼ်ႉၵေႃႈဝႃႈ ဢဝ်ၵွၵ်းဢၼ်ၼႆႉၵေႃႈ ယွၼ်းၵိၼ်ပိူၼ်ႈၼႂ်းဝၢၼ်ႇ တီႈႁိမ်းၼမ်ႉပၢင်ႇလၢႆႇၼၼ်ႉ။ ပိူၼ်ႈၵေႃႈဝႃႈ မၼ်းပဵၼ်ၸဝ်ႈမႅၼ်ႈ ပဵၼ်ၸဝ်ႈရႁၼ်းတႃႇၼၼ်ႉၼႃႇ။ တီႈပေႃႈၵႆႉႁေႃးဝႆႉမီးယူႇၼေႃႈ ၸဝ်ႈမႅၼ်ႈဢၼ်ဝႃႈၼၼ်ႉ ပေႃးႁဵတ်းႁၢင်ႈယွင်ႇယွင်ႇ ၶႂ်ႈပိူၼ်ႈလိုဝ်းလင် လၢတ်ႈဢမ်ႇၶဝ်ႈတြႃး သမ်ႉပဵၼ်ၽြႃးပေႃႇမႂ်ႇ ႁေႃးဢမ်ႇၸႂ်ႈသဵတ်ႈၸႃႇ သမ်ႉပဵၼ်သြႃႇၸိၵ်းၸွမ်ၼၼ်ႉၼႃႇ။ ႁေႃးႁႂ်ႈပိူၼ်ႈလႆႈမၵ်ႉၽူဝ်ႇ တူဝ်ၵဝ်ႇသမ်ႉဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းၼၼ်ႉၼႃႇ။ ၵူၼ်းယွၼ်းၵေႃႈယွၼ်းဢဝ်တိၵ်းတိၵ်း ၵူၼ်းပၼ်ၵေႃႈသမ်ႉပၼ်ဢဝ်တိၵ်းတိၵ်းၼၼ်ႉၼႃႇ။ ၵေႃႉလႂ်ၵေႃႈဢမ်ႇႁၼ်ၼႃႇ တႃတၼ်ၸုင်တႃမွတ်ႇဝႃႈ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉပွၵ်ႈၵႂႃႇတၢင်းတူၵ်းၵၼ်ၼႃႇ။ မိူၼ်ၼင်ႇမႅဝ်းလႆႈပႃၵပ်းဝႃႈ မိူၼ်ၼင်ႇလိင်းလႆႈမၢၵ်ႇဢုၼ်ဝႃႈ ဢမ်ႇၸၢင်ႈၵိၼ်ဝႃႈ။ မိူၼ်ၼင်ႇလိၼ်လင်ၸူးၵၼ်ၼႃႇ မၼ်းယၢင်ႈဢၼ်ၼႆႉပွၵ်ႈမၼ်းၼႃႇ။ မိူၼ်ၼင်ႇၼၼ်ၼင်ႇၵဝ်ႇ ပႃႇႁိယၵေႃႈ ပေႃးပဵၼ်ၼၼ်ၵေႃႈ မၼ်းလႆႈၵိၼ်လီယဝ်ႉၼႃႇ ပိူၼ်ႈၵေႃႈဝႃႈ မၼ်းပဵၼ်ၸဝ်ႈရႁၢၼ်းတႃႇၼႆၼႆဝႃႈ။ ပိူၼ်ႈၵေႃႈယုမ်ႇယုမ်ႇယမ်ယမ်မၼ်းၼႆလႄႈ မၼ်းလႆႈဢိုပ်းလႆႈလၢပ်ႈလႃႇၽႃႉၼမ်ၼႃႇလူး။ ၸိူင်ႉၼႆၵေႃႈ ၶႅမ်ႉမူၵ်ႇၵမ်ႇလူႇ ၵႂႃႇႁဵတ်းတၢင်းၵႃႉတၢင်းၶၢႆသင်ၼႃႇ မၼ်းၵေႃႈႁဵတ်းၸဝ်ႈမျၢတ်ႈ ၵႅပ်ႉၸဝ်ႈမျၢတ်ႈပွမ်ယူႇ ငဝ်းတူၼ်ႈမႆႉၵေႃႈ ၼူဝ်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၵေႃႈ ပိူၼ်ႈမႃး ပေႃးၼုင်ႈၵေႃႈ မၼ်းတေပဵၼ်ၸဝ်ႈမျၢတ်ႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶုၼ်သၢင် ဢၼ်ပဵၼ်ဢူၺ်းၵေႃႉမၼ်း တီႈၶဝ်လႆႈႁဵတ်းတြႃးၼႆႉ သမ်ႉလႆႈပဵၼ်ဢၼႃႇၵၢမ်ႇၵႂႃႇ ၵႂႃႇယူႇမိူင်းသၢင်ပုၼ်ႉၼႃႇ။ ပေႃးႁၼ်တႆးၵေႃႉမၼ်းၼႆႉၵေႃႈ တႆးၵေႃႉၼႆႉ မႃးႁဵတ်းၸဝ်ႈမျၢတ်ႈပွမ်ၼႆႉ ပေႃးၵႂႃႇၵႂႃႇမွၵ်ႇမၼ်းၼႆႉ မၼ်းတေသုမ်းယဝ်ႉၼႆၼႃႇ။ မၼ်းတေလႆႈဝိၼ်မႃးတီႈၼိူဝ်ငဝ်ႈ ၼိူဝ်ပၢႆမႆႉၼႆႉ မႃးႁွင်ႉသႂ်ႇမၼ်း ဢႁိယ မၼ်းၵေႃႈတေငႅၼ်းတူၺ်း ပဵၼ်ၽႂ်မႃးႁူႉၸၵ်းၸိုဝ်ႈၵဝ်ၵွၼ်ႇ။ မၼ်းၵေႃႈဢဝ်ၽိၺ်ႇၺႃႇမၼ်း ဝူၼ်ႉတူၺ်းလႄႈ မိူဝ်ႈၸၢတ်ႈလင်ပၢၼ်ၵွၼ်ႇ ႁဝ်းယၢမ်ႈပဵၼ်တႆးၵေႃႉၵၼ်မႃး မိူဝ်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ယင်းတိုၵ်ႉမီးယူႇၼၼ်ႉ ၽြႃးပဵၼ်ၸဝ်ႈလႆႈဢဝ်ၼိပ်ႉပၢၼ်ႇၼႆႉဝႃႈ ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၶဝ်သမ်ႉယူႇၸွမ်းၵၼ် ၼႂ်းဝတ်ႉၼႂ်းဝႃးၼၼ်ႉၼႃႇ။ မုၼ်ၸဝ်ႈၸုမ်းယႂ်ႇၼႆႉသမ်ႉဝႃႈ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵေႃႈလီယဝ်ႉဝႃႈ ႁဝ်းႁဵတ်းသင်ဝႃႈ ႁဝ်းတေလႆႈႁဵတ်း ဢမ်ႇလူဝ်ႇမီးၽႂ်မႃးႁၢမ်ႈမႃးႁႄႉ ႁဝ်းဢမ်ႇလူဝ်ႇၸွမ်းမႃးဝႃႈ ၵႂၢမ်းသင်ႇသွၼ်ၼႆႉ မၼ်းၸဝ်ႈယူႇၼႆႉ ဢၼ်လႂ်ၵေႃႈၽိတ်း ဢၼ်လႂ်ၵေႃႈၽိတ်းၼႆႉ ႁဝ်းတေႁဵတ်းသင်ၵေႃႈဢမ်ႇၸၢင်ႈ။ ၵမ်းၼႆႉတႄႉ ႁဝ်းထၢင်ႇႁၢင်ႈယူႇ ထၢင်ႇႁၢင်ႈၼွၼ်း ထၢင်ႇႁၢင်ႈၵိၼ် ထၢင်ႇႁၢင်ႈၵႂႃႇလႂ်ၵေႃႈ ဢမ်ႇမီးၽႂ်မႃးဝႃႈႁဝ်းဢႃႈ။ ပေႃးဝႃႈၶဝ်ၸုမ်းၸဵတ်းၵေႃႉၼႆႉ လႆႈၵႂႃႇယိၼ်းယဝ်ႉ ဢလူဝ်း မႃးယူႇၸွမ်းၵူၼ်းမဵဝ်းၼႆႉတႄႉ မၼ်းပဵၼ်ၽွၼ်းလီသင်ၼႆ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉဝႃႈ ႁဝ်းၵေႃႈဢမ်ႇလႆႈ။ ႁဝ်းမႃးယူႇၼႆႉၼႆႉ သေၶိင်ႇသေၶၢဝ်းသေယၢမ်းၼႆႉ မႃးယူႇၸွမ်းၵူၼ်းဢမ်ႇမီးသိၼ်မီးတြႃးၼႆႉ လီဢဵတ်ႇသဵတ်ႇ လီမဵၼ် လီဝူၺ်ႇ လီႁၢင်ႈ။ မိူဝ်ႈပေႃးပႆၶတ်းၸႂ် ၶႂ်ႈလႆႈတြႃးၵေႃႈ ႁဝ်းဢွၼ်ၵၼ်မိူဝ်းႁႃတြႃးၼႂ်းထိူၼ်ႇၼႂ်းပႃႇ။ ႁဝ်းဢမ်ႇလူဝ်ႇယူႇၸွမ်းမႃးဝႃႈ ယူႇၸွမ်းဝၼ်းၵေႃႈ မၼ်းၵိုင်ႇတၢၼ်ႇယူႇၸွမ်းမႃးၼႆႉ ပေႃးပဵၼ်ၼၼ်ၵေႃႈ ၶဝ်ၵေႃႈၸင်ႇလႆႈပဵၼ်သၼ်ႇတႃႉၵၢင်ၸႂ်လဵဝ်ၵၼ်ၼႆလႄႈ ၸဵတ်းၵေႃႉ ဢွၼ်ၵၼ်မိူဝ်းၸၢင်ႈတိုဝ်းၵမ် ၶိုၼ်ႈၵႂႃႇၼိူဝ်လွႆသုင်သုင်ဢႃႈ မိူၼ်ၼင်ႇလွႆသထုင်ႇ လွႆၼွင်ၶဵဝ်ၼႆႉ ပေႃးၶိုၼ်ႈၵႂႃႇလွႆသုင်သုင်ယဝ်ႉၼႆႉ ၶဝ်ႁဵတ်းၶိုၼ်ႈလႆၶိုၼ်ႈဝႆႉၼႃႇ။ မိူဝ်ႈတေၶိုၼ်ႈၼႆႉ ၶဝ်လၢတ်ႈၵတိသဵတ်ႈၸႃႇၵၼ်ဝႆႉဝႃႈ ပေႃးႁဝ်းႁဵတ်းၵၢၼ်တြႃးၼႆႉ ပေႃးႁဝ်းၶိုၼ်ႈၵႂႃႇယဝ်ႉၼႆႉ ႁဝ်းတေဢမ်ႇလူင်းမႃး ၶိုၼ်ႈလႆၼႆႉၵေႃႈ ႁဝ်းတေဢီးပႅတ်ႈဢႃႈ။ ၸွင်ႇၽႂ်တေၽွမ်ႉ ပေႃးၽႂ်ပဵၼ်ၵေႃႉၸၢႆးႁတ်းႁၢၼ်ၵေႃႈၶိုၼ်ႈၼႆႉ ပေႃးၽႂ်ပဵၼ်ၵေႃႉၸၢႆးႁတ်းႁၢၼ်ၵေႃႈ ပွၵ်ႈၶိုၼ်း ဢမ်ႇမီးၽႂ်ဝႃႈသင်ၼႆႉ။ ၵေႃႉလႂ်ၵေႃႈဢမ်ႇယွမ်းပွၵ်ႈဝႃႈ ႁဵတ်းၵေႃႈႁဵတ်းၵႃႈ မႃးၸွမ်းၵၼ်ဢဝ်လူးၼႆဝႃႈ။ ပေႃးၼၼ်ၵေႃႈ ၶိုၼ်ႈမိူဝ်းၼိူဝ်လွႆသုင်ၼႆလႄႈ ဢီးၶူဝ်လႆၼၼ်ႉပႅတ်ႈဢႃႈ။ ပေႃးဢီးၶူဝ်လႆၼႆႉပႅတ်ႈယဝ်ႉၵေႃႈ ၸူၼ်းၵၼ်ႁဵတ်းတြႃးၵၼ်ၼႆႉ မိူၼ်ႁဝ်းႁဵတ်းၵၢၼ်မိူဝ်ႈလဵဝ်ၼႆႉၼႃႇ။ ပေႃးဝႃႈဝၼ်းၼိုင်ႈမႃးၼႆႉ ၸဝ်ႈဢၼ်ႁွၼ်ႁူဝ်ၼၼ်ႉ ၸဝ်ႈဢၼ်ထဝ်ႈၼၼ်ႉ ပဵၼ်ရႁၢၼ်းတႃႇၵႂႃႇ လႆႈဢၽိၺ်ႇၺႃႇၼၼ်ႉၵေႃႈၼႆႉ ၵႂႃႇဝိၼ်ဢဝ်ၵႂႃႇ ၵႂႃႇတုင်းသွမ်းမႃး တူဝ်ၸဝ်ႈၵဝ်ႇၵိၼ် သုင်းဢိမ်ႇယဝ်ႉၵေႃႈ ဢဝ်မႃးၸႅၵ်ႇပၼ်ၶဝ်။ ၶဝ်ဝႃႈ ဢႃႈ ႁဝ်းဢမ်ႇမီးၵတိၵၼ်ဝႆႉလူး။ ၸဝ်ႈလႂ်ၵေႃႈ မၼ်းပဵၼ်သုၼ်ႇၸဝ်ႈဝႆႉ။ ၸဝ်ႈႁဝ်းသမ်ႉတေမႃးႁႃလွင်ႈ မႃးတုင်းသွမ်းၸဝ်ႈႁဝ်း ၶႃႈၶဝ်လဵင်ႉၶႃႈၶဝ်ၼႆႉ ဢမ်ႇၸႂ်ႈမဵဝ်းမၼ်း ႁဝ်းဢမ်ႇမီး ႁဝ်းဢမ်ႇလႆႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉၸိူင်ႉၼႆ။ ဢၼ်ၼႆႉႁဝ်းဢမ်ႇဢဝ် တၢႆၵေႃႈပွႆႇမၼ်းၼေႃႈ။ မၼ်းၸဝ်ႈၵေႃႈ ၸူႉၼႆၵေႃႈ ပွၵ်ႈမိူဝ်းၶိုၼ်းၼႆႉ ၸဝ်ႈပဵၼ်ရႁၢၼ်းတႃႇၼၼ်ႉ။ ၵမ်းၼႆႉ ထႅင်ႈဝၼ်းၼိုင်ႈမႃး ဢၼ်ၵေႃႉထူၼ်ႈသွင်ၼၼ်ႉ ပဵၼ်ဢၼႃႇၵႃႇၵႂႃႇ။ ဢၼ်ၼႆႉၵေႃႈ လႆႈဢၽိၺ်ႇၺႃႇၼႃႇ ပိၼ်ႇၵႂႃႇ ၵႂႃႇဢဝ်ၶဝ်ႈၽၵ်းသွမ်းၼႆလႄႈ ပေႃးၵိၼ်ယဝ်ႉ ဢဝ်မႃးပၼ်ၶဝ် ၵိၼ်လႄႈ ပေႃးသူဢမ်ႇၵိၼ်ၼႆ သူတေၵမ်ႉသူတၢႆ သူဢမ်ႇမီးႁႅင်းႁဵတ်းတြႃးၼႆ။ ႁဝ်းဢမ်ႇလႆႈဝႃႈၵၼ်ဝႆႉလူး၊ ၸဝ်ႈထဝ်ႈႁဝ်း ယင်းဢမ်ႇဢဝ် သမ်ႉတေဢဝ်တီႈၸဝ်ႈၼႆ မၼ်းဢမ်ႇၸႂ်ႈမဵဝ်းမၼ်းၼႆဝႃႇ။ ႁဝ်းဢမ်ႇၵိၼ်ၼႆဝႃႇ၊ ဢမ်ႇၵိၼ်တႄႉ။ ၼၼ်ႉၵေႃႈ မၼ်းၸဝ်ႈၵေႃႈ ပၢႆႈပႅတ်ႈလႄႈ။ လိူဝ်သေၶဝ်ႁႃႈပႃးၼႆႉ ၼင်ႈတြႃးတေႃႇထိုင်ပေႃးတၢႆဝႃႇ။ ပေႃးတၢႆဢဝ်ၶိုၼ်ႈၵႂႃႇၵိူတ်ႇမိူင်းၽီတင်းသဵင်ႈဢႃႈ တင်းႁႃႈၵေႃႉၶဝ်။ လႄႈၵေႃႈ ပိူဝ်ႈၼၼ်ၼႃႇ ၸဝ်ႈဢၼႃႇၵႃႇၼႆႉ မၼ်းလႆႈပဵၼ်ဢၼႃႇၵႃႇဝႆႉ ပႆႇဢဝ်ပရိၼိပ်ႉပၢၼ်ႇတိူဝ်ႉၼႃႇ။ တိုၵ်ႉယူႇၼႂ်းမိူင်းသၢင်ႁူဝ်လႄႈ ၸင်ႇလႆႈႁၼ်တႆးၵေႃႉမၼ်းၼႃႇၶႃႈၼႃႇ။ မၼ်းၸင်ႇလႆႈလူင်းမႃးပျႃး ပုင်ႇၼႃႇၶူဝ်းၼႆႉ မၼ်းမွၵ်ႇၼႄလွင်ႈတၢင်းတင်းမူတ်းတင်းသဵင်ႈလႄႈ ဢေႃႈ ၸႂ်ႈတႄႉၼႆ။ မိူဝ်ႈလဵဝ်ၼႆႉ ပုတ်ႉထဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈမႃးယဝ်ႉ ၼႆဝႃႈ။ ပေႃးမိူဝ်ႈၶႂ်ႈလႆႈတြႃးထူးတြႃးမျၢတ်ႈၼႆႉ မိူဝ်းလူဝ်ႇၵႂႃႇ ယူႇမိူင်းၼႆႉမိူင်းၼႆႉၵႂႃႇလႄႈၼႆ။ ပေႃးဝႃႈမၼ်းလႆႈယိၼ်းၸိုဝ်ႈပုတ်ႉထၼႆတႄႉၵေႃႈ ၸႂ်ၼႆႉပဵၼ်ဢၼ်ၸိုၼ်ႈ ပဵၼ်ဢၼ်ပီႇတိဝႃႈ ပဵၼ်သတ်ႉထႃႇႁႅင်းၼႃႇဝႃႈ။ ပေႃးပဵၼ်ၼၼ်ၼႃႇၵေႃႈ ၼႂ်း 120 ယူႇၸၼႃႇၼႆႉၼႃႇ လုၵ်ႉတီႈၼမ်ႉပၢင်ႇလၢႆႇ ၵႂႃႇႁႃတီႈၽြႃးပဵၼ်ၸဝ်ႈၼႆႉ တီႈၵျွင်းၸေႇတဝုၼ်ႇၼႆႉ ပႆဢဝ်ၼႆႉ တိုၼ်းၶိုၼ်းဝႃႈ ထိုင်မိူင်းလႅင်းၵေႃႈထိုင်ဢဝ်ဝႃႈ။ မၼ်းတေပဵၼ်ၽုင်းတၶူဝ်း ၽြႃးပဵၼ်ၸဝ်ႈၵေႃႈဝႃႈ ၵႃႈႁဝ်းဝႃႈ။ ပေႃးဝႃႈ 120 ယူႇၸၼႃႇၼႆႉ 1 ယူႇၸၼႃႇၼႆႉ ၶဝ်ဝႃႈၼႆႉ မီးပဵၼ်ႁႃႈႁူၵ်းလၵ်းၼေႃႈ။ 120 ၼႆႉ မႅဝ်းယူႇ ႁူၵ်းပုၼ်ႈၼႆႉ မၼ်းတေၵႂႃႇၵႃႈႁိုဝ်ဢဝ်လႃႇ။ 120 ၼႆႉ မီးယူႇၵႂႃႇ 700-800 လၵ်းဢဝ်။ ပႆဝၼ်းလဵဝ်ၼႆႉ ထိုင်ၼႆႉ မၼ်းဢမ်ႇၸႂ်ႈမဵဝ်းမၼ်းၼေႃႈ။ ပေႃးမၼ်းပဵၼ်ၽုင်းတၶူဝ်း ဢၼုၽေႃႇၽြႃးပဵၼ်ၸဝ်ႈၼႃႇ။ ပေႃးၸိူင်ႉၼၼ်ၵေႃႈ ပႆၵႂႃႇႁွႆးဢဝ်ၵၼ် ၽုတ်းဢွၵ်ႇၼႂ်းၵၢင်ၼႂ်ၸဝ်ႉ တီႈၵျွင်းၸေႇတဝုၼ်ႇၼၼ်ႉ ၸင်ႇလႆႈထၢမ်ၸဝ်ႈရႁၢၼ်းၶဝ်ဝႃႈ ဢေႃႈ မိူဝ်ႈလဵဝ်ၼႆႉ ဝုၼ်ၶမ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မီးတီႈလႂ်ၶႃႈ ၼႆဝႃႈ။ မိူဝ်ႈၸုမ်းလုၵ်ႉတီႈလႂ်မႃးလႃႇၼႆၼႆႉ ၶႃႈႁဝ်းလုၵ်ႉတီႈ ႁိမ်းဝၢၼ်ႈၼမ်ႉပၢင်ႇလၢႆႇ လုၵ်ႉဢဝ်တီႈၼၼ်ႈမႃးၼႆၼႆႉ ၶၢဝ်းတၢင်း 120 ယူႇၸၼႃႇ ၼႆဝႃႈ။ ဢလူဝ်း ၼႆဝႃႈ လိုဝ်ႈၵွၼ်ႇၼႄႇ ၵႆၼႃႇလူးၼၼ်ႉ ၼႆဝႃႈ။ လိုဝ်ႈၵွၼ်ႇၼႄႇ ၵိၼ်ၼႆႉယင်းၼႆၵွၼ်ႇၼႃႇ ၵမ်းၽြႃးပဵၼ်ၸဝ်ႈ တေပွၵ်ႈမႃးၵူၺ်း ၼႆဝႃႈ။ တေပႆၵႂႃႇသွၵ်ႈႁႃယဝ်ႉဝႃႈ ယူႇတီႈၼႆႈ တိုဝ်ႉၵမ်းၼိုင်ႈၼႆၵွၼ်ႇၼႄႇ ၵူတေၵိၼ်ယင်းၵေႃႈၵိၼ် တၢင်းတၢႆဝႃႈၼႆႉ မၼ်းပႆလႆႈ ၼႆဝႃႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈ မီးတီႈလႂ် မွၵ်ႇၼႄၶႃႈဢိတ်းၼိုင်ႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈ တိုၵ်ႉဢွၵ်ႇၵႂႃႇတုင်းသွမ်း ၵႂႃႇဢွၵ်ႇဝတ်ႉၵႂႃႇၼႆၼႆႉ ၵႂႃႇတၢင်းလႂ်လႃႇ ၶဝ်ၸီႉၼႄသဵၼ်ႈတၢင်း မၼ်းၵေႃႈလႅၼ်ႈၸွမ်းၵူၼ်းၽြႃးၵမ်းၼႆႉ။ ၽြႃးပဵၼ်ၸဝ်ႈ ယင်းတိုၵ်ႉဢွၵ်ႇတီႈတုင်းသွမ်းၵႄႈ ၵိုတ်းဢဝ်ၶဝ်ႈၵႂႃႇၼႂ်းဝၢၼ်ႈၵႄႈ ယွၼ်းတွင်ႉပၢၼ်ႇၽြႃးပဵၼ်ၸဝ်ႈဢႃႈ။ ဢေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ။ ၶႃႈၶႂ်ႈယိၼ်းဢေႃးဝႃႇတ ၵႂၢမ်းသွၼ် ၵႂၢမ်းသင်ႇၵႂၢမ်းသွၼ် လုင်းၶမ်း ၽြႃးပဵၼ်ၸဝ်ႈၵေႃႈ ဢဝ်ၺၢၼ်ႇသူႉတူၺ်းလႄႈ ၵူၼ်းၼႆႉၼႆဝႃႈ ပေႃးမၼ်းတွင်ႉမႆႈၼႆ ႁေႃးတြႃးပၼ်မၼ်းၵေႃႈ ၸႂ်ဢမ်ႇၵပ်းဝႃႈ။ ပေႃးယင်းတိုၵ်ႉတွင်ႉမႆႈၼႆ တုၵ်ႉၶတင်းမူတ်းတင်းသဵင်ႈၼႆႉ ဢမ်ႇၶိုၼ်းဢၼ်တွင်ႉမႆႈဝႃႈ တွင်ႉယၢပ်ႇၶဝ်ၼႃႇ။ ပေႃးမၼ်းယၢပ်ႇၶဝ်မႃးၼႆ ဢမ်ႇႁူႉပေႃႈႁူႉမႄႈဝႃႈ။ ယဝ်ႉၵေႃႈ သမ်ႉသတ်ႉထႃႇမၼ်းႁႅင်းပူၼ်ႉၵေႃႈ ဢမ်ႇလႆႈဝႃႈ။ သတ်ႉထႃႇမၼ်းႁႅင်းပူၼ်ႉၵေႃႈ မၼ်းႁႄႉႁပ်ႉတႃႇပိင်ႇၺႃႇၼၼ်ႉၼႃႇ။ ၽြႃးပဵၼ်ၸဝ်ႈႁၼ်ၼႃႇ ၵိုတ်းၵွၼ်ႇလႄႈ ပႆႇယႃႉ ၵေႃႈတိုၵ်ႉလီဢွၵ်ႇတုင်းသွမ်းဝႃႈ ပႆႇတၼ်းႁေႃးၼႆ မိူဝ်းတိူဝ်ႉၼႆ ဢဝ်ၸႂ်မၼ်းတူၵ်းပႅတ်ႈဢိတ်းၼိုင်ႈဝႃႈ ဢၼ်သတ်ႉထႃႇမၼ်းၼႆႉ ယွမ်းလူင်းဝႃႈ ၵမ်းၼႆႉ ႁၢမ်ႈၼိုင်ႈသွင်ပွၵ်ႈ ၵမ်းၼႆႉ ၸင်ႇလီႁွင်ႉဝႃႈ ဢဝ်ၶဝ်ႈဢဝ်သင်မႃးပၼ်မၼ်းၵိၼ်ၼႆလူး ၼႆဝႃႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇတွင်ႉႁွင်ႉဢဝ်ၶဝ်ႈပၼ်ၽႂ်ၵိၼ်ဝႃႈ။ ၵူၺ်းၵႃႈ ႁူႉလွင်ႈတၢင်းမၼ်းၼၼ်ႉၵႃႈ ပေႃးမၼ်းဢမ်ႇလႆႈၵိၼ်ၶဝ်ႈ ၶွင်ဝႃႈမၼ်းမႃးဢဝ်တိုင်းၶိုၼ်းၼႆႉ ဢမ်ႇလႆႈၵိၼ်ၼမ်ၼႃႇ တွင်ႉမၼ်းၵေႃႈ ယင်းတိုၵ်ႉမႆႈယူႇၼႃႇ။ ၵူၼ်းၼႆႉ ပေႃးတွင်ႉမႆႈၼႆႉ ၸႂ်ပိဝ်ၼႃႇဝႃႈ ၸႂ်မၼ်းၸပ်းၵပ်းတီႈယူႇၼၼ်ႉၼႃႇ။ ပေႃးၼၼ် မၼ်းၵိၼ်ၶဝ်ႈလီလီၵေႃႈ ၽြႃးပဵၼ်ၸဝ်ႈ ၸင်ႇလီႁေႃးတြႃးပၼ် မိူၼ်ၼင်ႇႁဝ်းႁေႃးမိူဝ်ႈၸဝ်ႉၼၼ်ႉၼႃႇ။ ပႁိယ ႁၢင်ႈတီႈမိူဝ်ႈလႆႈႁၼ်ယူႇၼၼ်ႉၼႆၵေႃႈ မၼ်းမီးႁၢင်ႈၵဝ် မီးႁၢင်ႈၶဝ် မီးႁၢင်ႈပိူၼ်ႈ မီးႁၢင်ႈႁဝ်း မီးႁၢင်ႈၵူၼ်း မီးႁၢင်ႈသတ်ႉတဝႃႇ။ ပႁိယ ဢမ်ႇမီး ၽြႃးပဵၼ်ၸဝ်ႈဢမ်ႇမီး။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈတူၺ်းၼင်ႇၵဝ်ႇ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ လႆႈဝႃႈဢၼတ်ႉတၼႃႇ။ သဵင်တီႈဢၼ်ယိၼ်းယူႇၼၼ်ႉၼႆၵေႃႈ သဵင်ပိူၼ်ႈဢမ်ႇမီး သဵင်ႁဝ်းဢမ်ႇမီး သဵင်ၵဝ်ဢမ်ႇမီး သဵင်ၶဝ်ဢမ်ႇမီး ဢမ်ႇမီးသဵင်ၵူၼ်း ဢမ်ႇမီးသဵင်သတ်ႉတဝႃႇ ဢမ်ႇမီးသဵင်ပႁိယ ဢမ်ႇမီးသဵင်မုၼ်ၶမ်းၽြႃးပဵၼ်ၸဝ်ႈ။ သဵင်ၼႆႉၵေႃႈ မၼ်းပဵၼ်သဵင်မၼ်းၼႃႇ ၵေႃႈဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဝႃႈလွင်ႈႁၢင်ႈလွင်ႈသဵင်ဢၼ်ၼႆႉၼႆ ပႁိယၼႆႉ ၶိုၼ်ႈပဵၼ်ရႁၼ်းတႃႇၼိူဝ်ဝႃႈ သေႃးတႃႇပတ်ႉတိမႃႇ သေႃးတႃႇပတ်ႉတိၽူဝ်ႇ သၵႃႇမိမႃႇ သၵႃႇမိၽူဝ်ႇ ဢၼႃႇၵႃႇမိမႃႇ ဢၼႃႇၵႃႇမိၽူဝ်ႇ ဢရထမႃႇ ဢရထၽူဝ်ႇၼႆႉ ၵမ်းလဵဝ်ဝႆႉဝႃႈ ၸူဝ်ႈတဵၼ်းမိုဝ်းဢွၼ်ႇၵမ်းလဵဝ်ဝႃႈ ပဵၼ်ရႁၼ်းတႃႇ။ ပေႃးပဵၼ်ရႁၼ်းတႃႇဝႃႈ ယွၼ်းဝူတ်ႈတီႈၽြႃးပဵၼ်ၸဝ်ႈ ဝႆႈသႃၽြႃးပဵၼ်ၸဝ်ႈၶႃႈ။ ၶႅၼ်းတေႃႈဢဝ်ၶႃႈပေၶဝ်ႈၼႂ်းသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈသေၵမ်းၼႆဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ဢဝ်ၺၢၼ်ႇသူႇတူၺ်းၼႆႉ မၼ်းထုၵ်ႇတီႈလႆႈပဵၼ်ယူႇႁႃႉၼႆ။ မၼ်းထုၵ်ႇပဵၼ်ၵေႃႉၼၼ်ႉၵေႃႈ ၵႂႃႇႁႃသင်ႇၵၢၼ်းမႃး ၵႂႃႇႁႃၶိူင်ႈပရိၵ်ႈၶႃႇရႃႇမႃးၵွၼ်ႇ။ ပေႃးႁႃမႃးတဵမ်ထူၼ်ႈယဝ်ႉၼႆၵေႃႈ ၵွႆႈဝူၼ်ႉ။ ပေႃးၵူၼ်းမၼ်းယၢမ်ႈ မၼ်းၵေႃႈသမ်ႉယၢမ်ႈယူႇ လူႇၶိူင်ႈပရိၵ်ႈၶႃႇရႃႇ ယၢမ်ႈလူႇၽႃႇသင်ႇၵၢၼ်းမႃးႁဵတ်းပွၵ်ႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈယၢမ်ႈလူႇၼႆၵေႃႈ ၽြႃးပဵၼ်ၸဝ်ႈတေႁွင်ႉမႃးဝႃႈ ဢေႇႁိ ၽိၵ်ႉၶု ၼႆၵေႃႈ ယိင်းပဵၼ်ၸဝ်ႈမထေး ၸဝ်ႈရႁၢၼ်းတႃႇၵၢင် ၸဝ်ႈၼုင်ႈၽႃႇသင်ႇၵၢၼ်း မိူၼ်ၼင်ႇဝႃႇတိုၵ်ႉမီးယူႇ 40-50 ဝႃႇၼၼ်ႉၵမ်းလဵဝ်။ ဝေႇလႃႇမၼ်း ထုၵ်ႇလႆႈယူႇလႄႈ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ၵႂႃႇႁႃမႃးၼႆ။ ၵမ်းၼႆႉသမ်ႉ ၸင်ႇလႆႈမီး ၽီၽၢႆးဝႃႈ ၽီလူးဝႃႈ ၼၢင်းၽီလူးၼႆႉ မၼ်းသမ်ႉၽၢၼ်ႇႁဵတ်းဝူဝ်းၼႆႉ ဢဝ်မႃးတေႃးပႃႇႁိယႃႉ တၢႆထင်တီႈပႅတ်ႈဝႃႈ။ တိုၼ်းတၢႆၵေႃႈ တိုၼ်းဢဝ်ၼိပ်ႉပၢၼ်ႇၵမ်းလဵဝ်ဝႃႈ ပႃႇႁိယႃႉၼၼ်ႉ။ ဢဝ်ၼိပ်ႉပၢၼ်ႇမၼ်းတၢင်းသုတ်းပိူၼ်ႈၼႃႇ ဢဝ်ၼိပ်ႉပၢၼ်ႇဝႆးလိူဝ်ပိူၼ်ႈၼႃႇ ပႃႇႁိယႃႉၼႆႉ ဝႆးလိူဝ်ပိူၼ်ႈၼႃႇ။ ၽြႃးပဵၼ်ၸဝ်ႈပၼ်ဢေႇတၵထႃႇ ဢၼ်ဢဝ်ၼိပ်ႉပၢၼ်ႇဝႆးလိူဝ်ပိူၼ်ႈၼႆႉ ပဵၼ်ပႃႇႁိယႃႉ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈၸွမ်းဝၼ်းလင်ၼၼ်ႉ မိူဝ်ႈၶဝ်ပဵၼ်သထေးဝႃႈ ၶဝ်မီးဢူၺ်းၵေႃႉၵၼ်ႁႃႈၵေႃႉဝႃႈ ၶဝ်ၸင်ႇၵႂႃႇသိုဝ်ႉမႄႈမွၵ်ႇယႃႈမႃးၼႆႉ ၵႂႃႇလဵၼ်ႈလႄႇၼႂ်းသူၼ်သိူဝ်းလႄႈ လႆႈပၼ်ငိုၼ်းပၼ်သင်မႄႈမွၵ်ႇယႃႈ 1 ဝၼ်းၵႃႈႁိုဝ်ၼႆၵေႃႈ ဢဝ်ပၼ်ၼႆ။ ပေႃးပၼ်ယဝ်ႉၼႆ ၶဝ်သမ်ႉသေလၢႆၶိုၼ်းဝႃႈ ၼင်ႇႁိုဝ်လႄႈ တေဢဝ်ၶူဝ်းလဵင်းပွၵ်ႈၶိုၼ်းလႄႈ ၶူဝ်းဢၼ်တီႈမၼ်းႁၢင်ႈၶိူင်ႈဝႆႉၼၼ်ႉ ၶဝ်သမ်ႉႁႅမ်မၼ်းတၢႆလႄႈ ဢဝ်ၶူဝ်းလဵင်းၼၼ်ႉ ပဵၼ်ၶွင်ၶဝ်ပႅတ်ႈလႄႈဝႃႈ။ ၵွပ်ႈပိူဝ်ႈဢပျႅတ်ႈတၢင်းၽိတ်းတီႈၶဝ်လႄႈ ဢဝ်မႄႈမွၵ်ႇယႃႈၼႆႉတၢႆလႄႈ မႄႈမွၵ်ႇယႃႈၼႆႉသမ်ႉ ဝႆႉပတိၶၢတ်ႈတေႃႇၶဝ်ဝႃႈ။ လႄႈ ၵွပ်ႈပိူဝ်ႈၼၼ်လႄႈ တေႃႇထိုင်ပေႃးမႃးပဵၼ်ၸဝ်ႈရႁၢၼ်းတႃႇၵေႃႈ ဢမ်ႇလွတ်ႈလႆႈ။ ၽၢၼ်ႇပဵၼ်ဝူဝ်းၵေႃႈ တေႃးတၢႆပႅတ်ႈထင်တီႈ။ ၼႆႉၵေႃႈ ဢဝ်ၼိပ်ႉပၢၼ်ႇၵႂႃႇ။ ၼႆႉ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈ ပွၵ်ႈၶိုၼ်းမႃးႁၼ်ပႃႇႁိယႃႉၼႆႉယဝ်ႉၵေႃႈ သမ်ႉတေလႆႈၸႂ်ႉၸဝ်ႈရႁၢၼ်းၶဝ် ၸႂ်ႉၶဝ်ႁၢမ်မိူဝ်း ၵူၼ်းဝၢၼ်ႈႁၢမ်မိူဝ်း ဢဝ်မိူဝ်းၽဝ်သၢင်ႈသူဝ်ႇဝႆႉ ဢဝ်ႁဵတ်းပဵၼ်ၵွင်းမူးဝႆႉတီႈ ဝတ်ႉတီႈၽြႃးပဵၼ်ၸဝ်ႈယူႇ ၵျွင်းၸေႇတဝုၼ်ႇၼႃႇ။ ၶဝ်ၵေႃႈၸူၼ်းၵၼ်ဢုပ်ႇဢူဝ်းၵၼ်မႃး ဢူဝ်း ပေႉလီသေလၢႆၼႃႇ။ တေႃႈတႄႉမႃးႁၼ်ၼႃႈၽြႃး တေႃႈတႄႉလႆႈမႃးထွမ်ႇတြႃးဢိတ်းၼိုင်ႈၵူၺ်း ယင်းပႆႇလႆႈ ပႆႇတၼ်းလႆႈဝူတ်ႈလႆႈသင် တြႃးႁင်းၵေႃႈပႆႇလႆႈ ၶဝ်ဝူၼ်ႉၸိူင်ႉၼၼ်ဝႃႈ။ တၢႆၵႂႃႇလၢႆလၢႆဢႃႈ တၢႆႁၢင်ႈတၢႆႁၢႆႉ။ ပေႃးတေဝႃႈ ၽြႃးပဵၼ်ၸဝ်ႈမႃးၶိုၼ်းယိၼ်းၼၼ်ႉၼႃႇ ပေႃးတေဢဝ်ၽဝၸၢတ်ႈၼႆႉဝႃႈတႄႉၵေႃႈၸႂ်ႈယူႇ မၼ်းတၢႆဢမ်ႇသင်ထုၵ်ႇ။ ၵူၺ်းၵႃႈ ပေႃးတေဢဝ်ၽဝၸၢတ်ႈတၢင်းလင်ဝႃႈ ၶဝ်လႆႈႁဵတ်းႁင်းပိူၼ်ႈၼႆႉၵေႃႈၵိုင်ႇယူႇ။ ႁဵတ်းႁင်းပိူၼ်ႈဝႆႉၼၼ်ႉၼႆႉ သူယႃႇပေထၢင်ႇလဵၵ်ႉၼင်ႇၵဝ်ႇၼႆဝႃႈ တြႃးၼႆဝႃႈၼႆႉ မၼ်းလူဝ်ႇၼမ်လူဝ်ႇၵႄႇဝႃႈ မၼ်းပဵၼ်ရႁၢၼ်းတႃႇဢေႃႈၼၼ်ႉၼႆဝႃႈ မၼ်းလႆႈတြႃးထူးဢေႃႈ ပဵၼ်ရႁၢၼ်းတႃႇဢေႃႈၼႆဝႃႈ။ ဢၼ်ၼႆႉႁဝ်းဝႃႈလွင်ႈသဵင်လွင်ႈႁၢင်ႈၼၼ်ႉ ၼႆႉၵေႃႈပဵၼ်တြႃးၵႃႈႁဝ်းဝႃႈ ၸႂ်ႈဝႃႈ။ မၼ်းဢမ်ႇၸႂ်ႈတြႃးၼႆႉ မၼ်းဢမ်ႇၸႂ်ႈၼႃႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးမႃးယဝ်ႉၵေႃႈ မၼ်းမီးၸိူဝ်ႉမီးၽၼ်းဝႆႉလႄႈ ပိူၼ်ႈႁဵတ်းၵၢၼ်တြႃးၼၼ်ႉ ၵွပ်ႈပိူဝ်ႈပေႃးမီးၸိူဝ်ႉမီးၽၼ်းဝႆႉယဝ်ႉၼႆၵေႃႈ ဢၼ်လႂ်ႁဝ်းထွမ်ႇဝႆႉၵေႃႈ မၼ်းဢမ်ႇၽိတ်းၼၼ်ႉၼႃႇ။ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇမၼ်းၽိတ်းၼၼ်ႉၼႃႇ။ ထွမ်ႇႁဝ်းၵေႃႈ ၸၢင်ႈတိုဝ်းၵမ်ၸွမ်းၼၼ်ႉၼႃႇ။ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်းၼၼ်ႉၼႃႇ။ မၢၵ်ႇတႃၼၼ်ႉ ၸႂ်ႈတူၺ်းဢၼ်ၽိတ်းလူး ဢၼ်လီမၼ်းၸႂ်ႈတူၺ်းၼႃႇ။ တူၺ်းဢဝ်ပေႃးဢိမ်ႇပိူဝ်ႇၸၢၼ်ႈ ႁဝ်းပေႃးၵိူတ်ႇသင်ႇဝေႇၵတြႃးၼၼ်ႉၼႃႇ ၸင်ႇႁွင်ႉမၢၵ်ႇတႃလီ။ ၽူႈလင်ႁဝ်းသမ်ႉ ၸၢင်ႈၼူမ်ဢၼ်ၽိတ်းၼႃႇ။ ဢၼ်လီလီႁဝ်းသမ်ႉ ၸႂ်ႈၼူမ်ဢႃႈ ၵေႃႈၼူမ်ဢၼ်မၼ်းလီၼၼ်ႉၼႃႇ၊ ၼူမ်ဢၼ်မိုၼ်းဢၼ်မဝ်း ဢၼ်ယႃႉဢၼ်ၵဝ်းႁဝ်းၼၼ်ႉၼႃႇ။ ၽူႈလင်ႁဝ်းပေႃးဢမ်ႇမေႃၸႂ်ႉၵေႃႈ ၵေႃႈၸႂ်ႉလွင်ႈဢၼ်ၽိတ်းပႅတ်ႈၼၼ်ႉၼႃႇ။ သူပ်းႁဝ်းပေႃးဢမ်ႇမေႃၵိၼ်ၵေႃႈ ၵိၼ်ဢၼ်ၽိတ်းၼၼ်ႉၼႃႇ။ ပေႃးဢမ်ႇမေႃၼူမ်မေႃၵိၼ် မေႃယူႇမေႃသဝ်းၵေႃႈ မၼ်းပဵၼ်ဢၼ်ၽိတ်းလွၼ်ႉလွၼ်ႉၼၼ်ႉၼႃႇ။ ပေႃးမေႃတူၺ်းၼႆၵေႃႈ တႃႁဝ်းမေႃတူၺ်းၵေႃႈ ပဵၼ်တြႃးၼၼ်ႉၼႃႇ။ ၽူႈလင်ႁဝ်းမေႃၼူမ်ၵေႃႈ ပဵၼ်တြႃးၼၼ်ႉၼႃႇ။ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၵေႃႈ ပဵၼ်တြႃးလူး။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆၼေႃႈ ပဵၼ်လီၵူဝ်ၼႃႇ။ ၵတ်ႉၵႃႈလႄႈၵေႃႈဢမ်ႇတၢႆလူးၼႆႉ မၼ်းပဵၼ်တြႃးၼၼ်ႉၼႃႇ။ ၵတ်ႉၵႃႈယင်းတိုၵ်ႉမီးလူမ်းထူၺ်ႈၸႂ်ယူႇ ပေႃးမေႃဝူၼ်ႉၸိူင်ႉၼႆၵေႃႈ ပေႃးပဵၼ်တြႃးၼၼ်ႉၼႃႇ။ ဢၼ်ၵိၼ်ၵေႃႈ ပိူဝ်ႈလူဝ်ႇယူႇ ၸႂ်ႈယူႇ တေလႆႈၵိၼ်ယူႇ ၵူႈၸိူဝ်ႉၵူႈလွင်ႈ။ ၵိၼ်ၵေႃႈ လူဝ်ႇမီးပိၺ်ႇၺႃႇၵိၼ်ၼင်ႇၵဝ်ႇ။ ဢၼ်မႅၼ်ႈႁဝ်းသမ်ႉၵိၼ် တိၵ်းတိၵ်းၵေႃႈ ၽႂ်တုၵ်ႉၶ ႁဝ်းတုၵ်ႉၶဝႆႉၼႃႇ။ မၼ်းထုၵ်ႇႁဝ်း ႁဝ်းသမ်ႉၶႂ်ႈၵိၼ်ယူႇတိၵ်းတိၵ်း။ ၵိၼ်မႃးမိူဝ်ႈလႂ်ၵေႃႈ ပၢႆးယူႇလီႁဝ်းဢမ်ႇလီ၊ ၵမ်းႁူဝ်ၸဵပ်းဝႃႈ ၵမ်းတွင်ႉၸဵပ်းဝႃႈ ၵမ်းပဵၼ်ဢသႃႇဢဵင်ႇဝႃႈ ၵမ်းႁူဝ်ၸႂ်ၵပ်ႉဝႃႈ ၵွပ်ႈပိူဝ်ႈၶွင်ၵိၼ်ႁဝ်းမၼ်းဢမ်ႇမႅၼ်ႈ ႁဝ်းၵေႃႈသမ်ႉၶႂ်ႈၵိၼ်ယူႇ။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇမီးပိၺ်ႇၺႃႇၼႃႇ။ ၵွပ်ႈပိူဝ်ႈဝႃႈ ယူႇပိူဝ်ႈလူဝ်ႇၵိၼ်ၵူၺ်းၼႃႇ၊ ဢမ်ႇၸႂ်ႈဝႃႈ ၵိၼ်ပိူဝ်ႈလူဝ်ႇယူႇလူး။ ၵူၼ်းႁဝ်းၼႆႉ ပေႃးႁူႉဝႃႈ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်းတႄႉၵေႃႈ ၵိၼ်ၵေႃႈပဵၼ်တြႃး။ ပေႃးႁူႉဝႃႈ ယူႇၵေႃႈပိူဝ်ႈလူဝ်ႇၵိၼ်ၼႆတႄႉၼႆၵေႃႈ ၵိၼ်ပႂ်ႉဝၼ်းတၢႆၵူၺ်းၼႃႇ။ ထဝ်ႈၵေႃႈပိူဝ်ႈၵိၼ်ၶဝ်ႈၵူၺ်းၼႃႇ၊ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵူၺ်းၼႃႇ။ ပေႃးဢမ်ႇမေႃၵိၼ်ၵေႃႈ မၼ်းပဵၼ်တြႃးၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ။ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉႁဝ်းၼၼ်ႉၼႆၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတၢပ်ႈ ဢၼ်ၸႃႉဢၼ်ပူၼ်ႉၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၼုင်ႈဝႃႈတေလႆႈၶေႉၶဵင်ႇ ဢူတ်းဢူဝ်း ၸႂ်ၼႆ ပိူၼ်ႈၸႂ်ၼႆႉ။ လွင်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉၼႆႉၵူၺ်းၵေႃႈ ပေႃးႁဝ်းႁဵတ်းတြႃး ၵေႃႈပဵၼ်တြႃး။ ၼၼ်ႉၼႃႇ ဢၼ်ႁဝ်းၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉၼႆႉ ၼုင်ႈပုၼ်ႈတႃႇတေႁူမ်ႇႁပ်ႉတၢပ်ႈ ဢၼ်ၸႃႉဢၼ်ပူၼ်ႉၵူၺ်းလူး။ ပေႃးဝႃႈပဵၼ်မုၼ်ၸဝ်ႈၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈၼုင်ႈၽႃႈၸိူင်ႉႁိုဝ် ၼုင်ႈၶူဝ်းၸိူင်ႉႁိုဝ်ၵေႃႈ ပိူၼ်ႈတေလႆႈႁူႉၼၼ်ႉၼႃႇ။ မဵဝ်းမုၼ်ၸဝ်ႈၼႆႉ တေလႆႈထႃႁူဝ် တေလႆႈၼုင်ႈၽႃႈ ၼုင်ႈတဵဝ်ႇၶႃလဵဝ် ၼၼ်ႉၼႃႇ ဢေႃႈ ၼုင်ႈၽႃႈတူင်ႇၼႃႇ။ ၽႃႈသင်ႇၵၢၼ်း တေလႆႈမီးလွၵ်းလွၵ်းလွၵ်းဝႆႉ မိူၼ်ၼင်ႇလွၵ်းၼႃး ၼၼ်ႉၼႃႇ။ ၸိူင်ႉၼႆၼႃႇ ပေႃးပဵၼ်မႄႈၶၢဝ်ၼႆၵေႃႈ တေလႆႈၼုင်ႈသီၶွင်ၼႆႉ သီယေႃးၵီႇ သီၶၢဝ်ၼႆႉ ၸိူင်ႉၼႆ သီၵႃႇၾီႇၼႆႉ ၸိူင်ႉၼႆ ၵေႃႈဢမ်ႇမီးလွၵ်းၼႆႉ ႁဝ်းပဵၼ်ၼၢႆးၶၢဝ်။ ပေႃးမီးလွၵ်းၼႆႉ ပဵၼ်မုၼ်ၸဝ်ႈလူး၊ ပေႃးဢမ်ႇမီးလွၵ်း ပဵၼ်မႄႈၶၢဝ်ၼၼ်ႉ။ ပေႃးပဵၼ်ၵူၼ်းႁိူၼ်းၼႆႉၵေႃႈ ပေႃးၼုင်ႈၶူဝ်းၶၢဝ်ၼႆႉၵေႃႈ ပဵၼ်မႄႈၶၢဝ် မႄႈသိၼ်ၼႆႉၼႃႇ။ ပေႃးၵူၼ်းၸၢႆးၼုင်ႈၶူဝ်းၶၢဝ် ပဵၼ်ပေႃႈသိၼ်ၼႆႉၼႃႇ။ ပေႃးၵူၼ်းယူဝ်းယူဝ်း ၼုင်ႈပဵၼ်ၶူဝ်းလဵၼ်းၶူဝ်းလၢႆးၼႆႉၵေႃႈ ပဵၼ်ၵူၼ်းႁိူၼ်း ၵူၼ်း မၼ်းၵေႃႈမွၵ်ႇၼႄလွင်ႈတၢင်းမၼ်းၵႅၼ်ႇၼႃႇ။ ပေႃးၵူၼ်းၼုင်ႈမဵဝ်းၼႆႉ ပဵၼ်ၵူၼ်းႁဵတ်းၵၢၼ် ၵူၼ်းၼုင်ႈမဵဝ်းၼႆႉ ပဵၼ်သထေး၊ ၵူၼ်းၼုင်ႈမဵဝ်းၼႆႉ ပဵၼ်မုၼ်ၸဝ်ႈ ပဵၼ်မႄႈၶၢဝ် ပဵၼ်ပေႃႈသိၼ်မႄႈသိၼ် ၼႃႇ။ မၼ်းၵေႃႈပဵၼ်ၸိူင်ႉၼၼ်ၵူၺ်း။ တီႈတႄႉမၼ်းၵေႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉတၢပ်ႈ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ ပေႃးဢမ်ႇမီးသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉ မၼ်းဢမ်ႇလီတူၺ်းၼႃႇ ၵူၼ်းၼႆႉ။ မၼ်းဢမ်ႇလီတူၺ်းဢိတ်းဢႃႈ ဝူၼ်ႉတူၺ်းလီဢႃႈ။ ပဵၼ်ဝူဝ်းပဵၼ်ၵႂၢႆး လီတူၺ်း မၼ်းဢမ်ႇမီးသိူဝ်ႈၽႃႈ မၼ်းၵေႃႈႁၢင်ႈလီႁၢင်ႈမၼ်းၼႃႇ။ ပဵၼ်မႃ ပဵၼ်ဝူဝ်းပဵၼ်ၵႂၢႆးၵေႃႈ ဢမ်ႇမီးသိူဝ်ႈၽႃႈၵေႃႈ ဢမ်ႇပဵၼ်သင်။ ၵူၼ်းႁဝ်းၼႆႉ ပေႃးမၼ်းဢမ်ႇမီးသိူဝ်ႈၽႃႈၼႆ မၼ်းဢမ်ႇလီတူၺ်းဢိတ်းၼႃႇ။ မၼ်းႁၢင်ႈၸႃႉႁၢင်ႈဝူၺ်ႇ။ ၵွပ်ႈပိူဝ်ႈၼၼ် ၼုင်ႈပုၼ်ႈတႃႇတေႁူမ်ႇႁပ်ႉတၢပ်ႈ ဢၼ်ၸႃႉဢၼ်ဝူၺ်ႇၵူၺ်းၼႆႉ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ပေႃးႁဝ်းမေႃယူႇမေႃသဝ်း တၢမ်သၽႃႇဝပိူင်တႄႉ ၵႂၢမ်းထႆးပိူၼ်ႈႁွင်ႉဝႃႈ ယူႇပေႃးပဵင်းၼၼ်ႉၼႃႇ၊ ယႃႇပေယူႇလူၼ်ႉယူႇလိူဝ်ႈ ယူႇပေႃးယူႇပဵင်းၼၼ်ႉၼႃႇ။ ယႃႇပေလူၼ်ႉပူၼ်ႉတီႈၼၼ်ႉၼႃႇ၊ ယႃႇပေပွႆႇပူၼ်ႉတီႈၼၼ်ႉၼႃႇ။ ယူႇလူၼ်ႉယူႇလိူဝ်ၼႆႉ မီးလူၼ်ႉမီးလိူဝ် ၸႂ်ႉလူၼ်ႉၸႂ်ႉလိူဝ် ႁွင်ႉဝႃႈ ယူႇလူၼ်ႉယူႇလိူဝ်ၼႃႇ။ ယူႇပေႃးပဵင်းၼႆႉ ၶိုဝ်းၵေႃႈၸႂ်ႉၵႂႃႇတၢမ်သၽႃႇဝမၼ်း ဢမ်ႇၸႂ်ႉပူၼ်ႉ ဢမ်ႇၶၢၼ်ႉပူၼ်ႉၼၼ်ႉၼႃႇ။ ၵေႃႈသမ်ႉဝႃႈ ပွႆႇဝၢင်းပူၼ်ႉတီႈ ဢမ်ႇလူဝ်ႇၼုင်ႈဢႃႈ။ ၸိူင်ႉၼၼ်ၵေႃႈ သိူဝ်ႈၽႃႈၼႆႉ ၼုင်ႈၸုမ်ႇၵဝ်ႇၸုမ်ႇလဵဝ်ၵေႃႈ ဢမ်ႇလႆႈၼင်ႇၵဝ်ႇ။ တေလႆႈၵႆႉၵႆႉသပ်းပၼ်မၼ်းၼႃႇ။ ထိုင်ဝႃႈၼုင်ႈၸုမ်ႇလဵဝ်သွင်ၸုမ်ႇၵေႃႈ ပေႃးပဵၼ်မုၼ်ၸဝ်ႈၼႆႉ မၼ်းတေလႆႈၵႆႉၵႆႉသပ်းပၼ်ၼေႃႈ။ ပေႃးမိူဝ်ႈၵူႈပွၵ်ႈပွၵ်ႈတႄႉ မိူဝ်ႈၽႃႈသင်ႇၵၢၼ်းမၼ်းပႆႇလိူင်တႄႉ ပိူၼ်ႈတေႃႇတႄႉ ၼုင်ႈၽႃႈသင်ႇၵၢၼ်းၼႆႉ ၽႃႈတူင်ႇၼႆႉ သိူဝ်ႈပႃးယင်းဢမ်ႇမီးၵွၼ်ႇၼႃႇ။ သိူဝ်ႈပႃးဢမ်ႇပႃးၵွၼ်ႇၼႃႇ။ ယဝ်ႉၵေႃႈ မီးသင်ႇၵၢၼ်းၵူပ်ႉဢေႈ။ သင်ႇၵၢၼ်းၵူပ်ႉၼႆႉ မၼ်းႁဵတ်းလႆႈလၢႆမဵဝ်း။ ဢဝ်ၼုင်ႈၼႆလႄႈ ဝႆၵေႃႈလႆႈ။ ပေႃးမိူဝ်ႈဢၼ်ၽႃႈတူင်ႇလႄႈ ၽႃႈသင်ႇၵၢၼ်းမၼ်းဢမ်ႇႁႅင်ႈၼႆၵေႃႈ ပိူၼ်ႈဢဝ်ၽႃႈသင်ႇၵၢၼ်းၵူပ်ႉမၼ်းဝႆ။ ပေႃးႁႅင်ႈမႃးၼႆၵေႃႈ သမ်ႉၶိုၼ်းဢဝ်ၼုင်ႈၶိုၼ်း ပိူၼ်ႈႁဵတ်းၸိူင်ႉၼၼ်ၼႃႇ။ မိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းလူဝ်ႇမီးၼမ်ၼႃႇ မီးၽႃႈသင်ႇၵၢၼ်းၽိုၼ်ၼိုင်ႈၼႆ ၽႃႈၵူပ်ႉ ၽႃႈသင်ႇၵတိၽိုၼ်ၼိုင်ႈၼႆ တႃႇတေပေႃးၶဝ်ႈထိုင် ၶဝ်ႈၸၢင်ႈတိုဝ်းၵမ်တြႃးၼႆၵေႃႈ ဢဝ်ၽႃႈသင်ႇၵတိဢႃႉ သမ်ႉႁူမ်ႇၶိုၼ်းၼႃႇ။ ပေႃးမၼ်းမႆႈၼႆၵေႃႈ ဢဝ်ႁဵတ်းပဵၼ်မွၼ်ႁူဝ်၊ ပေႃးဢမ်ႇမႆႈၵေႃႈ ပိူၼ်ႈဢဝ်ႁူမ်ႇၶိုၼ်း ပိူၼ်ႈႁဵတ်းၸိူင်ႉၼၼ်။ မၼ်းလူဝ်ႇလႆႈဝႅၵ်ႇၶွင်ၼၵ်းဢဝ်ၼႃႇ၊ ပေႃးၶဝ်ႈထိုင်ၶဝ်ႈပႃႇ ၸၢင်ႈတိုဝ်းၵမ်တြႃး တေႃႇတေဢဝ်ၵႂႃႇလႆႈမႃးလႆႈၼႆၵေႃႈ ပိူၼ်ႈၵေႃႈယဝ်ႉ။ မၼ်းလူဝ်ႇလႆႈၸႂ်တိတ်းၸႂ်ၸပ်းၸႂ်ႁွႆႈ ႁႂ်ႈၵေႃႈႁိုဝ်ၼႃႇ၊ ပေႃးမၼ်းမီးၼႃႇ။ လႄႈၵေႃႈ ပိူၼ်ႈၼၼ်ႉ ဢၼ်လႂ်ပဵၼ်တြႃးၼႆႉ မၼ်းမီးၼႆႉ ပေႃးႁဝ်းဢဝ်မႃးႁဵတ်းၼႆႉ ပဵၼ်တြႃးသဵင်ႈသဵင်ႈ၊ ဢဝ်မႃးဝူၼ်ႉထတ်းသၢင်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းတိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢသၢၵ်ႈ တိတ်းလွင်ႈၶီႈတိူဝ်ႉ ယဝ်ႉၵေႃႈ သမ်ႉၸိူၵ်ႈၼႃႇ တိတ်းလွင်ႈၸႂ်ၼႃႇၶႃႈ ၼၼ်ႉႁွင်ႉဝႃႈ မၼ်းပိူၼ်ႈႁွင်ႉပဵၼ်လေႃးၵ ဢႃႇယုင်ႇ ၵႃႇမၵုင်ႇၼႆၵေႃႈဝႃႈ ဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မီးသလႃႇယတၼၼႆႉ ၸင်ႇတေမီးၽတ်ႉသၼႆႉ၊ ၵွပ်ႈပိူဝ်ႈဝႃႈ မီးၽတ်ႉသၼႆႉ ၸင်ႇတေမီးဝေႇတၼႃႇၼႆႉ၊ ၵွပ်ႈပိူဝ်ႈမီးဝေႇတၼႃႇ ၸင်ႇတေမီးတၼ်ႇႁႃႇၼႆႉ။ ပေႃးဝႃႈ သေႇႁႃႇ ဢႃႇယသႃႇ ၵၢၼ်တုမ်ႉတိူဝ်ႉ ၽတ်ႉသတိူဝ်ႉ တင်းသဵင် တင်းႁၢင်ႈ တင်းဢၢႆ တင်းတူဝ် တင်းၸႂ်ယဝ်ႉၼႆၵေႃႈ ၵိူတ်ႇဝေႇတၼႃႇ ၵိူတ်ႇသုၶ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈရသႃႇဢၼ်လီ ၸိူၵ်ႈၼုင်ႈ ၸိူၵ်ႈထီႉ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢၼ်ဢိမ်ႇပိူမ်ႇၸၢၼ်ႈၼႆႉ ဢၼ်ဢိမ်ႇပိူမ်ႇၸၢၼ်ႈ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ပိုင်ႈဢိင်လိူဝ်သေ သေႇႁႃႇ ဢႃႇယသႃႇ ၵၢၼ်တုမ်ႉတိူဝ်ႉ ၸိူဝ်းတီႈၵိူတ်ႇၽတ်ႉသ ၶႂ်ႈထွမ်ႇတူၺ်း ၶႂ်ႈႁၼ်တူၺ်း ၶႂ်ႈၼူမ်တူၺ်း ၶႂ်ႈၵိၼ်တူၺ်း မိူၼ်လႆႈယိၼ်းၼၼ်ႉ ၶႂ်ႈထွမ်ႇသဵင်ၼႆႉၼႃႇ ဢၼ်ၶႂ်ႈထွမ်ႇၼႆႉ ႁွင်ႉၽတ်ႉသ လႆႈထွမ်ႇယဝ်ႉ။ မိူၼ်တႃလႆႈႁၼ်ႁၢင်ႈၼၼ်ႉ ၶႂ်ႈႁၼ်ၼႃႇ ၶႂ်ႈႁၼ်ဢၼ်တႄႉမၼ်းၼႃႇ လႆႈႁၼ်ယဝ်ႉ ႁွင်ႉၽတ်ႉသ။ ၶႂ်ႈထွမ်ႇၽတ်ႉသၼႃႇ ဢၼ်လႆႈထွမ်ႇမႃးၼႆႉ ပဵၼ်ၽတ်ႉသ၊ ဢၼ်လႆႈႁၼ်ယဝ်ႉ ပဵၼ်ၽတ်ႉသ၊ ဢၼ်လႆႈၼူမ်မႃး ပဵၼ်ၽတ်ႉသ၊ ဢၼ်လႆႈတုမ်ႉတိူဝ်ႉမႃး ပဵၼ်ၽတ်ႉသ၊ ဢၼ်လႆႈၸိူၵ်ႈယဝ်ႉၼႆႉ ပဵၼ်ၽတ်ႉသ။ ၽတ်ႉသတၢင်းသဵင် ၽတ်ႉသတၢင်းႁၢင်ႈ ၽတ်ႉသတၢင်းႁူလင် ၽတ်ႉသတၢင်းသူပ်း ၽတ်ႉသတၢင်းတူဝ် ၽတ်ႉသတၢင်းၸႂ်ၼႆႉ ၵိူတ်ႇၽတ်ႉသယဝ်ႉၼႆႉၵေႃႈ ၵိူတ်ႇ ၸင်ႇလႆႈၵိူတ်ႇဝေႇတၼႃႇၼႆႉ ႁွင်ႉသုၶဝေႇတၼႃႇ။ ပေႃးၵိူတ်ႇဝေႇတၼႃႇ ၸင်ႇလႆႈၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇ မိူဝ်ႈသုတ်း မိူဝ်ႈတိူၵ်ႈ။ ပေႃးၵိူတ်ႇတၼ်ႇႁႃႇယဝ်ႉၼႆႉ ၵိူတ်ႇဢုပႃႇတၢၼ်ႇ ၸႂ်ၸပ်း ၸႂ်ၸွႆး ၸႂ်တိတ်း ဢၼ်ၶွင်ၸဝ်ႈၵဝ်ႇၶႂ်ႈလႆႈၼၼ်ႉ။ မိူဝ်ႈယင်းတိုၵ်ႉၸႂ်တိတ်းယူႇၼၼ်ႉၼႆႉ ၵႃႇမၽဝ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇၶၢဝ်လမ် ဢဝ်ၵိူတ်ႇမႃး တၢမ်းတၢမ်းၵၼ် မၼ်းၼႆႉ ဝႆးၼႃႇ။ ၽၢပ်ႇလဵဝ်ၵေႃႈ ပေႃးၵႂႃႇထိုင် ၵၢမ်ႇလီၵၢမ်ႇႁၢႆႉ မၼ်းဝႆးၼႃႇ။ ၼႃႇ ပေႃးႁဝ်းထတ်းသၢင်ၼႆႉ မၼ်းပဵၼ်တွၼ်ႈပဵၼ်တွၼ်ႈ တီႈတႄႉမၼ်းၵႂႃႇဝႆးၼႃႇ။ မၼ်းၸႂ်ႈဝႃႈ တေလႆႈမႃးထွမ်ႇမႃးယိၼ်းၼႆႉလႄႈ ပဵၼ်ၶၢဝ်းယၢမ်း ဢၶိင်ႇ 5 မိၼိတ်ႉ 10 မိၼိတ်ႉ မၼ်းၵွႆႈၵႂႃႇၼႆႉ မၼ်းၸႂ်ႈ ၸူဝ်ႈလဵၵ်ႉမိူဝ်ႈဢွၼ်ႇၵမ်းလဵဝ်ၼႆႉ ၼႂ်းတြႃးမႃးၼႆႉ မၼ်းဝႆးၼႃႇ။ သၽႃႇဝပဵၼ်လူႉ သၽႃႇဝတႄႉ မၼ်းၵိုမ်းၼၼ်ႉဝႆးၼႃႇ။ ၵေႃႈလႄႈ ပေႃးမႃးႁူႉၸူးႁူႉ မိူဝ်ႈမိူဝ်ႈသဵင်ႈသဵင်ႈၼႆႉ ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ တိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢရသႃႇ တိတ်းတူဝ် တိတ်းၸႂ်။ ဢၼ်ႁဝ်းတိတ်းယူႇ ဢၼ်ႁဝ်းၸိူဝ်းဢွၼ်ႇၼၼ်ႉၼႆႉ မၼ်းသမ်ႉမႃးဢိမ်ႇ မိူဝ်ႈဢမ်ႇပႆႇလႆႈမႃးၼႆႉ သမ်ႉပဵၼ်တုၵ်ႉၶ၊ ထိုင်လႆႈမႃးယဝ်ႉၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇ မၼ်းယဝ်ႉ။ ထိုင်တီႈလႆႈမႃး သမ်ႉတေလႆႈလုမ်းလႃးထႅင်ႈၼႃႇ။ မိူၼ်ဝႃႈ ႁဝ်းၶႂ်ႈလႆႈၵႃးၼႆလႄႈ မိူဝ်ႈဢမ်ႇပႆႇမီးၵႃး ၶႂ်ႈလႆႈၵႃး ၵေႃႈလႆႈ ပေႃးလႆႈၵႃးမႃး မၼ်းယဝ်ႉ တေလႆႈၵႃးၼေႃႈ ၼမ်ႉမၼ်းၵေႃႈလူဝ်ႇသႂ်ႇ။ မိူၼ်ၼင်ႇမၢင်ၵေႃႉ ပိူၼ်ႈဝႃႈ ႁဝ်းလႆႈလူႇလႆႈတၢၼ်းၵႃးဝႃႈ ၶဝ်လူႇၵႃးၵႃႈၼႆႉ ၶဝ်လူႇၼမ်ႉမၼ်းမၼ်းၼေႃႈ။ ပဵၼ်ၸိူင်ႉၼၼ်ၵႃႈ လူႇၵႃးမႃးလၢႆၵႃႈၼႃႇ ၼမ်ႉမၼ်းၼႆႉ ႁဝ်းသမ်ႉလူဝ်ႇသႂ်ႇထႅင်ႈ လူဝ်ႇတူၺ်းထႅင်ႈ လူဝ်ႇပတ်းပူဝ်လုမ်းလႃးထႅင်ႈ ၸိူင်ႉၼႆၵႃႈ ႁဝ်းဝႃႈ မိူဝ်ႈဢမ်ႇပႆႇမီး ၵေႃႈမီးမႃးၼႆ သမ်ႉတေလႆႈလုမ်းလႃးတူၺ်းထိုင်ၼၼ်ႉ တီႈယူႇတီႈသဝ်းႁဝ်း မိူၼ်ၼင်ႇၵၼ်ၼင်ႇၵဝ်ႇ ႁိူၼ်းႁဝ်းၸိူင်ႉၼႆၵေႃႈ မိူဝ်ႈဢမ်ႇပႆႇမီးႁိူၼ်းမႂ်ႇၵေႃႈ ၶႂ်ႈႁဵတ်းႁိူၼ်းမႂ်ႇ မိူဝ်ႈယင်းတိုၵ်ႉမီးႁိူၼ်းၵႅပ်ႈၼႆၵေႃႈ ဢလူဝ်း ၶႂ်ႈႁဵတ်းထိုင်ၵႂၢင်ႈၵႂၢင်ႈၵႂႃႇ ၵူၼ်းႁဝ်းၵေႃႈၼမ် ထိုင်တီႈၵႂၢင်ႈမႃးၼႆႉ ပေႃးၶီႈၶၢၼ်ႉၽဵဝ်ႈၼႆႉၵေႃႈ ပဵၼ်ႁူၵ်းပဵၼ်ဝိူဝ်မူတ်းဢႃႈ ပဵၼ်ယႂ်းၵုင်ႇၵၢဝ် ပဵၼ်ၶုၼ်ႇတဵမ်မူတ်းဢႃႈ တူၺ်းဢမ်ႇထိုင်လႆႈဢႃႈ။ မၢင်ၵေႃႉမၼ်းယူႇႁိူၼ်းၸၼ်ႉလဵဝ် ၶႂ်ႈယူႇသွင်ၸၼ်ႉသၢမ်ၸၼ်ႉ မိူၼ်ပိူၼ်ႈဢႃႈ တေယူႇသုင်သုင်တူၺ်းပိူၼ်ႈၼႆႉ မိူဝ်ႈမႂ်ႇမႂ်ႇၵေႃႈ ၶႂ်ႈၶႅမ်ႉမူတ်း မိူဝ်ႈတိုၵ်ႉၼုမ်ႇမူတ်းတႄႉ ၵႆႉၶိုၼ်ႈၵႆႉလူင်းမူတ်း ႁဵတ်းၵႂႃႇႁဵတ်းမႃးၼႆႉ ၶီႈၶၢၼ်ႉၶိုၼ်ႈဢဝ် ႁိူၼ်းသွင်ၸၼ်ႉသၢမ်ၸၼ်ႉၼႆႉ မၼ်းငၢႆႈငၢႆႈ ၵေႃႈၶိုၼ်ႈၶိုၼ်ႈလူင်းလူင်း ၶၢၼ်ၸႂ်ၼႃႇတေႃႈ တီႈပတ်းတီႈၽဵဝ်ႈၵေႃႈ ၶိုၼ်ႈၶိုၼ်ႈလူင်းလူင်းၵေႃႈ ႁိူဝ်ႉၼင်ႇၵဝ်ႇ။ မၼ်းပဵၼ်ၼၼ်ၼႃႇ မိူဝ်ႈဢမ်ႇပႆႇလႆႈတႄႉ ၶႂ်ႈလႆႈၼႃႇ ထိုင်တီႈလႆႈမႃးၼႆႉႁႃႉ ၶၢၼ်ႉလုမ်းလႃးမၼ်းၼႆႉ တုၵ်ႉၶယွၼ်ႉမၼ်းထႅင်ႈၼၼ်ႉ ၸင်ႇဝႃႈ ပေႃးမီးၼမ်ၵေႃႈ တုၵ်ႉၶၼမ်ၼႃႇ။ မၢင်ၵေႃႉ ပေႃးၵႆႉလႄႇဝၢၼ်ႈလႄႇမိူင်း ဢွၵ်ႇတႃႈဢွၵ်ႇတၢင်းၼႆ တီႈလဵဝ် ၶႂ်ႈမီးမူတ်းမူတ်းလူး။ ၶဝ်ဝႃႈ တႃႈၶီႈလဵၵ်း ၸဵင်းတုင် တွင်ႇၵျီး မၼ်းတလေး ယၢၼ်ႇၵုင်ႇ ၸိူဝ်းၼႆႉ ၶႂ်ႈမီးယူႇၵူႈႁိူၼ်း။ မိူဝ်ႈဢမ်ႇပႆႇႁူႉသင်တိူဝ်ႉတႄႉ မိူဝ်ႈဢၼ်တိုၵ်ႉၵႃႉတိုၵ်ႉၶၢႆယူႇတႄႉ ၵႆႉ ပေႃးၵႂႃႇၼွၼ်းၵေႃႈ ဢမ်ႇလူဝ်ႇၵႂႃႇၼွၼ်းႁေႃတႄႇလူင်းလႅမ်းသင် မီးႁိူၼ်းႁဝ်းလူး ၵႂႃႇၶိင်ႇလႂ်မႃးၶိင်ႇလႂ်ၵေႃႈလႆႈၼႆ။ ၵေႃႈလႆႈမီးယဝ်ႉ မၼ်းယဝ်ႉၼႃႇ မီးၼမ်ၵေႃႈ တုၵ်ႉၶၼမ် မၼ်းဝႃႈၼႃႇ မၼ်းယဝ်ႉတီႈဝႃႈမီးလူး လူဝ်ႇလႆႈလုမ်းလႃးမၼ်းထႅင်ႈ သမ်ႉလူဝ်ႇလုမ်းလႃးပၼ်ၵူၼ်းတူၺ်းပၼ်မၼ်းထႅင်ႈ ၼႆၼႆႉ မၼ်းမီးမိူဝ်ႈပူၼ်ႉ ၸင်ႇဝႃႈ ၵၢၼ်ဢၼ်ၶႂ်ႈလႆႈၶႂ်ႈပဵၼ် ၼႂ်းလူၵ်ႈလေႃးၵႃႉၼႆႉ ဢမ်ႇၸႂ်ႈဝႃႈမီးၼမ်မႃးၵေႃႈ မၼ်းပျေႃႇ ဢမ်ႇၸႂ်ႈ မၼ်းပဵၼ်ဢၼ်တုၵ်ႉၶသဵင်ႈသဵင်ႈဢႃႈ။ ပေႃးႁဝ်းပွႆႇၽႃႈဝၢင်းလႆႈၼႆၵေႃႈ မၼ်းၵေႃႈဢမ်ႇတုၵ်ႉၶၼၼ်ႉၼႃႇ။ ၸင်ႇဝႃႈ တၢင်းပိုၵ်းတၢင်းမူၼ်းတၢင်းသဵင်ႈၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼၼ်ႉ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ မၼ်းပဵၼ်တုၵ်ႉၶသဵင်ႈသဵင်ႈ။ ယႃႉပၼ်လႂ်ၵေႃႈ ပဵၼ်ၵွင်တုၵ်ႉၶ သဵင်ႈသဵင်ႈ။ ဢၼ်ဝႃႈသုၶၼႆႉ မၼ်းတိုၼ်းမီးႁၼ် မီးဢၼ်လႂ် ႁဵတ်းၸိူင်ႉႁိုဝ်လွင်ႈ ပဵၼ်ဝႃႈမၼ်းပဵၼ်သုၶတႄႉၼႆႉ ဝူၼ်ႉတူၺ်းလီလီလူး။ တင်ႈတႄႇလွင်ႈယူႇလွင်ႈသဝ်း တင်ႈတႄႇႁႆႈႁဝ်း သူၼ်ႁဝ်း ၼႃးႁဝ်း မိူဝ်ႈပႆႇမီးၼႃးၼႆႉၵေႃႈ ၶႂ်ႈမီးဢႃႈ။ ပေႃးမီးၼမ်ပဵၼ်ၼမ်မႃးၵေႃႈ ဢမ်ႇပေႉထႆႇ ဢမ်ႇပေႉသွမ်ႈၼင်ႇၵဝ်ႇဢႃႈ။ ပေႃးမိူၼ်မိူင်းႁဝ်းမိူဝ်ႈလဵဝ် မၢင်ၵေႃႉပႆႇမီးၼႃး မီးၼႃးမႃး မီးၼႃးၼမ်မႃး ၵေႃႈလႆႈၵူၼ်းသွမ်ႈမီးၼႃႇ။ သမ်ႉလႆႈၸၢင်ႈ ပိူၼ်ႈၸၢင်ႈဝႃႈ ပိူၼ်ႈသမ်ႉမႃးၼႂ်းမိူဝ်ႈလဵဝ်ၼႆႉ ဢဝ်ၵူၼ်းလႅၵ်ႈၵၼ်ဢဝ်ၼႃႇ။ မၢင်မဵဝ်း ငိုၼ်းၶမ်းဢမ်ႇၸႂ်ႉလႆႈၼင်ႇၵဝ်ႇ ပဵၼ်ၸိူင်ႉၼၼ်ၵေႃႈ တုၵ်ႉၶမႃး။ ၵေႃႈလႆႈ ပေႃးဢမ်ႇႁဵတ်းလႃးလႃးၼႆ ပိူၼ်ႈသမ်ႉတေဝႃႈ ပွႆႇၼႃးႁၢမ်းပႅတ်ႈ ၸိူင်ႉၼၼ် မၼ်းၵေႃႈဢမ်ႇယဝ်ႉ မၼ်းၵေႃႈတေပဵၼ်တုၵ်ႉၶထႅင်ႈ ပဵၼ်ၸိူင်ႉၼၼ်။ ဢၼ်လႂ်ၵေႃႈ ပေႃးတေမႃးဝူၼ်ႉထတ်းသၢင်တူၺ်းၼႆႉ ၼင်ႇၶုၼ်ၶမ်းၽြႃးပဵၼ်ၸဝ်ႈဝႃႈၼၼ်ႉ သမ်ႇမႃႇတိတ်ႉထိ ႁၼ်တုၵ်ႉၶၼၼ်ႉၼႃႇ။ ပေႃးဢမ်ႇႁၼ်ၼႆၵေႃႈ ထၢင်ႇဝႃႈမၼ်းပဵၼ်သုၶတိၵ်းတိၵ်းၼၼ်ႉၼႃႇ။ ပေႃးႁၼ်တုၵ်ႉၶၵွၼ်ႇၼႃႇ မၼ်းၸင်ႇတေၶႂ်ႈပူၼ်ႉ။ ပေႃးဢမ်ႇပႆႇႁၼ်တုၵ်ႉၶၼႆ မၼ်းယင်းတိုၵ်ႉဝႃႈပဵၼ်သုၶတိၵ်းတိၵ်းၵၼ်ၼႃႇ။ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈၼၼ်ႉ ဢၼ်မၼ်းႁၢဝ်ႈထိုင်ဝၼ်းဝၼ်း တင်ႈတႄႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် တေႃႇၼႆႉ တေႃႇထိုင်ပေႃးတၢႆ ဢမ်ႇႁႃလႆႈ ဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈ မီးၶိင်ႇမီးၶၢဝ်းမီးယၢမ်း မိူဝ်ႈၶၢဝ်းယၢမ်းလူဝ်ႇႁဵတ်းလူဝ်ႇႁႃၵေႃႈႁႃ ပုၼ်ႈတႃႇ တႃႇတေယူႇသဝ်းၵႂႃႇ တႃႇတေလဵင်ႉဢသၢၵ်ႈသၢႆၸႂ်ၵႂႃႇ။ ၵူၺ်းၵႃႈ ႁႃလႂ်ၵေႃႈ ႁိုင်ပေႃးပဵၼ်သမ်ႇမႃႇဢႃႇၸီႇဝ ယႃႇပေမၼ်းၽိတ်းသိၼ်ၽိတ်းထမ်းၼႆ လီလိူဝ်ပိူၼ်ႈ။ ၵူၺ်းၵႃႈ ၶၢဝ်းယၢမ်းလူဝ်ႇႁႃ ပုၼ်ႈတႃႇသုၼ်ႇတူဝ်ၵေႃႈလူဝ်ႇႁႃ ဢမ်ႇၸႂ်ႈဝႃႈ ဢၼ်တၢင်ႇၸိူဝ်ႉတၢင်ႇလွင်ႈ ၵပ်းၵၢႆႇလူၺ်ႈ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ လွင်ႈဢုတ်ႉၸႃႇရတၼႃႇၼႆႉ မၼ်းပုၼ်ႈတႃႇတေတုမ်ႉလႃးထိုင်ႁဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း တႃႇတေႁဵတ်းႁႂ်ႈႁဝ်းၵႂႃႇငၢႆႈမႃးလူင် ၸိူင်ႉၼၼ်ၵူၺ်း။ မၼ်းဢမ်ႇၸႂ်ႈတေယႃၸႂ်ႁဝ်းလႆႈၼႆႉ။ တႄႇဝႃႈ ဢၼ်ၵၢၼ်တြႃးၼႆႉ မၼ်းပဵၼ်ၵၢၼ်ယႃၸႂ် မၼ်းပဵၼ်ဢႃႇႁႃႇရတၢင်းၸႂ်။ ဢၼ်ၼႆႉၼႆႉ မၼ်းလႆႈဝႃႈ မၼ်းပဵၼ်ၵႃႈၶၼ်ယႂ်ႇလိူဝ်ပိူၼ်ႈမူတ်းမူတ်း။ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၵႃႈၶၼ်ယႂ်ႇ။ ၸင်ႇဝႃႈ လူဝ်ႇပၼ်ၶိင်ႇပၼ်ၶၢဝ်းပၼ်ယၢမ်း မိူဝ်ႈႁဵတ်းသုၼ်ႇတူဝ်ၵေႃႈ လူဝ်ႇႁဵတ်း လူဝ်ႇဝႆႉၵႃႈဝႆႉၶၼ်။ 1 ပီ 1 ပီၼႆႉ ယႃႇပေပူၼ်ႉလွၵ်ႇလွၵ်ႇလၢႆလၢႆဢႃႈ။ ပဵၼ်လႆႈၵူႈလိူၼ်ၵေႃႈ ႁဝ်းဝႃႈ 1 ပီလၢႆပွၵ်ႈၼႆႉ မၼ်းလူဝ်ႇပဵၼ်လႆႈ။ မိူၼ်ၼင်ႇႁဝ်းဝႃႈ ၽြႃးပဵၼ်ၸဝ်ႈ တီႉငႄႈဝႆႉၼႂ်းဝၢင်ႇၼႆၵေႃႈ ၵွပ်ႈပိူဝ်ႈႁၼ်ၽွၼ်းလီတႃႇတၵႃႇ ပိူၼ်ႈတေလႆႈထွမ်ႇၼမ်ႉၵႂၢမ်းသွၼ်ၶွင်ပုၼ်ႈ ၽြႃးပဵၼ်ၸဝ်ႈ တေလႆႈၵျၢင်ႉတိုဝ်းၵမ်တြႃး တေလႆႈမႃးဢႃႇထုၵ်ႈတြႃးၼႆလႄႈ ၽြႃးပဵၼ်ၸဝ်ႈၸင်ႇတေ တီႉငႄႈဝႆႉႁႂ်ႈမီးဝၢင်ႇ ႁႂ်ႈယူႇၼႂ်းဝၢင်ႇ 3 လိူၼ်။ ၶၢဝ်းၽူၼ်ၼႆႉ ယႃႇပေၵႂႃႇတၢင်းလႂ် ယူႇၸမ်ဝၢၼ်ႈလႂ် ၶူင်လႂ်ၼႆၵေႃႈ ယူႇတီႈၼၼ်ႈ ၶဝ်ႈဝၢင်ႇတီႈၼၼ်ႈ ဢမ်ႇတၼ်းပွၵ်ႈမႃးၶိုၼ်းတီႈ ဝတ်ႉဝႃးယႂ်ႇ တီႈဢၼ်တူဝ်ၸဝ်ႈၵဝ်ႇယၢမ်ႈၶဝ်ႈဝၢင်ႇသေႇသေႇၼႆၵေႃႈ ယူႇၸမ်ႁိမ်းႁွမ်းဝၢၼ်ႈ ဢၼ်ပိူၼ်ႈလႆႈႁဵတ်းလူႇဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈလႆႈယူႇ။ ၼၼ်ႉလႄႈ တေဢဝ်ၼမ်ႉထမ်းၵႂၢမ်းသွၼ်ၶွင်ၶုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁႂ်ႈပိူၼ်ႈပေႃးလႆႈၸိမ်းတူၺ်း ဢရသႃႇတြႃး ႁႂ်ႈပိူၼ်ႈပေႃးလႆႈၵျၢင်ႉတိုဝ်းၵမ် တႃႇၼ သီႇလ ႁႂ်ႈပေႃးပဵၼ်ၸိူဝ်ႉၽၼ်းလီ တႃႇပိူၼ်ႈလီဝၢၼ်ႇၺႃး တီႈၼႃးလီလိၼ်လီၼၼ်ႉ ပဵၼ်သုၼ်ႇလႆႈသုၼ်ႇပဵၼ်ၶွင် ၽူႈဢၼ်လႆႈလုမ်းလႃး ပေႃးဝႃႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈၵေႃႈ ပၼ်ပုၼ်ႈဝႆႉ ၼႂ်းဝႃႇ 3 လိူၼ်ၼၼ်ႉ ပုၼ်ႈတႃႇၵူၼ်း ၵွပ်ႈပိူဝ်ႈသင် ၼႂ်းဝႃႇၼႂ်း 3 လိူၼ်ၼၼ်ႉ တေၵႂႃႇႁဵတ်းတၢင်းၵႃႉတၢင်းၶၢႆၵေႃႈ မၼ်းၸၢင်ႈႁဵတ်းလႆႈလီလီၼႃႇ ၵွပ်ႈပိူဝ်ႈမၼ်းပဵၼ်ၶၢဝ်းၽူၼ်ၼႃႇ။ တေႁဵတ်းႁႆႈႁဵတ်းသူၼ်ႁဵတ်းသင်ၵေႃႈ မၼ်းထၢင်ႇႁႂ်ႈႁဵတ်းလႆႈလီလီဢႃႈ၊ မၼ်းပဵၼ်ၶၢဝ်းၽူၼ် ၵေႃႈတေၵႂႃႇၵႃႉၵႂႃႇၶၢႆလႄႈၵေႃႈ မၼ်းဢမ်ႇၸႂ်ႈၶၢဝ်းယၢမ်းပိူၼ်ႈလူဝ်ႇၵႃႉလူဝ်ႇၶၢႆ၊ မၼ်းဢမ်ႇၸႂ်ႈပဵၼ်ၶၢဝ်းယၢမ်းလူဝ်ႇႁဵတ်းၵၢၼ်ႁဵတ်းငၢၼ်းၼေႃႈ။ ၼႂ်းၶၢဝ်းတၢင်း 3 လိူၼ်ၼႆႉ လႆႈဝႃႈမၼ်းပဵၼ်ၶၢဝ်းယၢမ်း တႃႇတေႁႃၵုသူဝ်ႇတႄႉတႄႉ မိူၼ်ၼင်ႇမုၼ်ၸဝ်ႈမုၼ်ၸၢင်းဝႃႈၸိူင်ႉၼၼ်ၼႃႇ။ တေၵႂႃႇယူႇၸွမ်းထိူၼ်ႇၸွမ်းထမ်ႈ ယူႇႁင်းၵူၺ်းၵေႃႈ ဢမ်ႇလႆႈၼႃႇ။ ၽြႃးပဵၼ်ၸဝ်ႈၵေႃႈ ပိင်းၺၢပ်ႈဝႆႉဝႃႈ တေဢမ်ႇလႆႈယူႇ တေလႆႈယူႇတီႈႁူမ်ႈ တေလႆႈဢဝ်ဝႃႇ ႁႂ်ႈလႆႈ ယႃႇပေႁႂ်ႈယၢမ်းၽူၼ်ယၢမ်းသင် မၼ်းသၢင်ႇထုၵ်ႇ။ ဢၼ်ၼႆႉၵေႃႈ မၼ်းသမ်ႉပဵၼ်ပုၼ်ႈၽွၼ်းလီတႃႇ ၸဝ်ႈသင်ႇၶႃႇရႁၢၼ်း၊ ယဝ်ႉၵေႃႈ သမ်ႉပဵၼ်ပုၼ်ႈၽွၼ်းလီတႃႇ ဝေႇယႃႇဝိၸ်ႉၸ ပုၼ်ႈၽွၼ်းလီတႃႇ ဢုပႃႇသၵ ဢုပႃႇသိၵႃႇ တၵႃႇ ပိူၼ်ႈၼၼ်ႉၼႃႇ ၼႂ်းၶၢဝ်းတၢင်း 3 လိူၼ်ၼႆႉ။ တႄႇဝႃႈ မၼ်းပဵၼ်သုၼ်ႇလႆႈသုၼ်ႇပဵၼ်ၶွင်ၵူၼ်းၶိူဝ်းၶဝ် တေလႆႈဝႃႈတႄႉတႄႉၼႆႉ။ ပေႃးဝႃႈ တႃႇၸဝ်ႈ မုၼ်ၸဝ်ႈမုၼ်ၸၢင်းၼႆႉ ပေႃးဢွၵ်ႇဝႃႇမႃးၼႆႉၵေႃႈ ပိူၼ်ႈၵေႃႈႁႃတြႃး ၵႂႃႇႁင်းၵူၺ်း ၵႂႃႇသွင်ပႃး ၵႂႃႇပႃးၼိုင်ႈ ႁႃၽႂ်ႁႃမၼ်းၼႆႉ ၵေႃႈႁႃတြႃးၽႂ်တြႃးမၼ်းၼၼ်ႉၼႃႇ။ ၵူၺ်းၵႃႈ ၶၢဝ်းယၢမ်းဝႃႇၼႆႉ ဢၼ်ၸႃႉၵေႃႈ လႆႈတြႃးမႃး ထွမ်ႇတြႃး ႁူႉတြႃးမႃးၼႆႉ သမ်ႉတေလႆႈဢဝ်မႃးသင်ႇသွၼ်ပၼ်တၵႃႇ ပိူၼ်ႈပေႃးလႆႈႁူႉ လႆႈၸၢင်ႈတိုဝ်းၵမ်ၸွမ်းၼႃႇ။ တေလႆႈဝႃႈ ၼႂ်းဝၢၼ်ႈၼၼ်ႉ မၼ်းပဵၼ်သုၼ်ႇလႆႈသုၼ်ႇပဵၼ်ၶွင်တၵႃႇ၊ မၼ်းလႆႈဝႃႈပဵၼ်သုၼ်ႇလႆႈသုၼ်ႇပဵၼ်ၶွင်သင်ႇၶႃႇ ဢမ်ႇၸႂ်ႈ။ တၢင်းၼမ်ၼႆႉ မၼ်းပဵၼ်ၶွင်တၵႃႇ။ ယဝ်ႉၵေႃႈ မၼ်းလႆႈဝႃႈ သင်ႇၶႃႇၼႆႉ တေလႆႈၵိုတ်းလိုဝ်ႈ ၼႆႉလႄႈ ယူႇ ၸႂ်ၵေႃႈ ၸၢင်ႈတိုဝ်းၵမ်ၵေႃႈ တေလႆႈမီး တီႈဢၼ်ႁူမ်ႈဢၼ်သင် တီႈလႂ်ၵေႃႈလႆႈ မၼ်းယဝ်ႉတႄႉ တီႈလႂ်တီႈၼၼ်ႉ ၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ် ပေႃးပွင်ႇၸႅင်ႈလႅင်းသႂ် တီႈဝႃႈ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတၼႆႉ ၵမ်းသွင်ၶေႃႈၼႆႉ မၼ်းမႅၼ်ႈလွၼ်ႉတွၼ်းၵႄႈလႆႈပိူၼ်ႈ။ ဢၼ်ႁဝ်းႁၼ်ယူႇ ပူၼ်ႉမႃးၼၼ်ႉ ဢၼ်ဝႃႈႁဝ်းႁၼ်တုၵ်ႉၶၼႆႉ ယႃႇပေဝႃႈၶႂ်ႈႁၼ်တိူဝ်ႉ ယိၼ်းၵေႃႈဢမ်ႇၶႂ်ႈယိၼ်းလူး ဢၼ်ဝႃႈတုၵ်ႉၶၼႆႉၼႃႇ။ ပေႃးဝႃႈၶိုၼ်ႈၸိုဝ်ႈဝႃႈတုၵ်ႉၶၼႆႉၼႆႉ ပေႃးလႆႈယိၼ်းမႃးၼႆႉၼႃႇ မိူၼ်ၼင်ႇဢၼ်မၼ်းတိုၼ်းဢမ်ႇၶႂ်ႈၸိူၵ်ႈလူး။ လွင်ႈထဝ်ႈ လွင်ႈပဵၼ်ဝႃႈ လွင်ႈတၢႆဝႃႈ တုၵ်ႉၶၶၢၼ်ၸႂ်ၼႃႇဝႃႈ ၸိူင်ႉၼႆ လႆႈၵႂႃႇယိၼ်းတီႈလႂ် မၼ်းပေႃးၶႂ်ႈလႅၼ်ႈပၢႆႈဢႃႈ။ ဝႃႈပေႃးၵူၼ်းပွင်ႇၸႅင်ႈလႅင်းသႂ်တြႃး ဢမ်ႇၶႂ်ႈႁဵတ်းတြႃးၼႆႉ ဝေႇလႃႇပေႃးမၼ်းႁၼ်သၽႃႇဝပိူင်တႄႉမၼ်း ၵူႈၸိူဝ်ႉၵူႈလွင်ႈၼႆႉ ၶႂ်ႈလႅၼ်ႈၵႂႃႇၸွၵ်းလႆႈၸိုင်လႆႈသေတႃႉၼႆၵေႃႈ မိူၼ်ငဝ်းလႅၼ်ႈၸွမ်းၵူၼ်းႁဝ်းၵူၺ်းၼႆ ဢမ်ႇပူၼ်ႉမၼ်းလႆႈ။ တႄႇဝႃႈ ထမ်းမီးႁၼ် ႁၼ်တုၵ်ႉၶ တီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ယူႇ ဢၼ်ႁဝ်းထၢင်ႇဝႃႈမၼ်းပဵၼ်ၶွင်လီယူႇၼၼ်ႉ မၼ်းပဵၼ်တုၵ်ႉၶလႄႈ မၼ်းဢမ်ႇပဵၼ်သုၶ။ တူၺ်းၶဝ်ႈၵႂႃႇလီလီလႄႈ တူၺ်းမိူၼ်တူၺ်းပၢႆလီလီလႄႈ ၵမ်းလိုၼ်းသုတ်းမႃးၵေႃႈ မႃးယၢင်ႈလူင်းတီႈတုၵ်ႉၶမၼ်းမူတ်းၵႄႈ။ ဢမ်ႇမီးဢၼ်လႂ်တီႈႁႂ်ႈမိူၼ်ဢူၵ်းမိူၼ်ၸႂ်ႁဝ်းလႆႈတႄႉတႄႉ ၼႆဝႃႈ ထမ်းမီးႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ မၼ်းပဵၼ်တုၵ်ႉၶသေတႃႉၼႆၵေႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ၵမ်းပေႃးယဝ်ႉ မၼ်းတေလူႉႁၢႆၵႂႃႇၼႆၼၼ်ႉၵေႃႈ တုၵ်ႉၶၼၼ်ႉၵေႃႈ မၼ်းဢမ်ႇၸႂ်ႈၵဝ်ၼႆ လႆႈပွင်ႇဝႃႈၸိူင်ႉၼၼ်ၼႃႇ။ ႁၼ်တုၵ်ႉၶၼႆႉ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ်ၼႆ ဢၼတ်ႉတ။ မၼ်းပဵၼ်ယူႇ တုၵ်ႉၶတူဝ် တုၵ်ႉၶၸႂ်ယူႇၼႆၵေႃႈ မၼ်းဢမ်ႇၸႂ်ႈၵဝ်လူး ဢမ်ႇပဵၼ်ၵဝ်လူး ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ။ ဢၼ်တႃႇတေႁၼ်လႄႈ ဝူၼ်ႉဢၼ်ၼႆႉလႆႈၼႆၵေႃႈ တေလႆႈၽိုၵ်းတႄႉၽိုၵ်းၼႃႇ တေလႆႈတူၺ်းယဝ်ႉတူၺ်းထႅင်ႈ ႁၼ်ယဝ်ႉႁၼ်ထႅင်ႈ တႃႇတေမၼ်းယွမ်းႁပ်ႉလႆႈတႄႉတႄႉၼႆၵေႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ် လွင်ႈတၢင်းဢၼ်ၼႆႉၼႆတႄႉၵေႃႈ မၼ်းပိုတ်ႇဝႆႉသေႇသေႇ ၽၵ်းတူတႄႉ မၼ်းၸမ်မႃးၵေႃႈ ပေႃးႁၼ်ၸိူင်ႉၼႆ ႁူႉၸိူင်ႉၼႆ ဝၢင်းၸိူင်ႉၼႆ ၶတ်းၸႂ်ႁဵတ်းၸိူင်ႉၼႆ တိၵ်းတိၵ်း ႁူႉဝႃႈၸဵပ်းယူႇၼႆၵေႃႈ ယင်းၶတ်းၸႂ်ႁဵတ်းယူႇတိၵ်းတိၵ်း ႁဵတ်းဝႃႈတုၵ်ႉၶၶၢၼ်ၸႂ်ၵႃႈႁိုဝ်ၼႆၵေႃႈ ၸႂ်ပေႃးတေပုတ်းတေၶၢတ်ႇပဵၼ်ၵမ်းပဵၼ်ၵမ်းၼႆၵေႃႈ ယင်းဝႆႉၸႂ်ႁဵတ်းယူႇတိၵ်းတိၵ်းၼႆတႄႉၵေႃႈ ပွင်ႇဝႃႈမၵ်ႉၼႆႉမၼ်းသူင်ႇၵႂႃႇတိၵ်းတိၵ်း ပေႃးမိူဝ်ႈလႂ် ဢတ်ႉတတိတ်ႉထိတူၵ်းပုတ်းၶၢတ်ႇၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇၵေႃႈ လဵပ်ႈလွႆးဢေႃႈ။ မၼ်းၵေႃႈတေၵႄႇသုတ်း မၼ်းၵေႃႈ ဢသဝ ဢသဝလူင်သီႇမႄႈၼႆႉ ႁဝ်းၶၢမ်ႈပူၼ်ႉမႄႈၼိုင်ႈၵေႃႈ မၼ်းၵေႃႈသၵ်းသႃႇမႄႈၼိုင်ႈဢႃႈ။ ပေႃးဢမ်ႇၶၢမ်ႈပူၼ်ႉလႃးလႃးၼႆႉ မၼ်းပဵၼ်ဢၼ် ၽေးပဵၼ်ၽိုၼ်းပဵၼ်ၽႆး ပဵၼ်ဢၼ်တုၵ်ႉၶဝႅတ်ႉလွမ်ႉႁဝ်းဝႆႉယူႇသေႇသေႇ။ ပိၼ်ႇၵႂႃႇတၢင်းလႂ်ၵေႃႈ ဢမ်ႇပူၼ်ႉလႃႈ ဢမ်ႇပူၼ်ႉလႆႈဢႃႈ။ လုမ်သီႇလုမ်ၼႆႉ မၼ်းတိုၼ်းတေတူၵ်း မၼ်းတိုၼ်းတေလူင်းဢႃႈ လုမ်ၼိုင်ႈလုမ်ၼိုင်ႈၵေႃႈ။ ၵွပ်ႈပိူဝ်ႈၼၼ် ၼႆႉႁဝ်းပေႃးပွင်ႇၸႅင်ႈလႅင်းသႂ်ဝႃႈ လွင်ႈတၢင်းႁၼ်တင်းမူတ်းတင်းသဵင်ႈၼႆႉ လွင်ႈတၢင်းဢၼ်ၸၢင်ႈတိုဝ်းၵမ်ၼႆႉ ဢၼ်မၼ်းၸၢတ်ႈ ဢၼ်မၼ်းၸႅင်ႈ ဢၼ်မၼ်းၸႅတ်ႈၸၢင်ႇလိူဝ်ပိူၼ်ႈၼႆႉ ႁၼ်ဢၼ်မၢၼ်ႇမႅၼ်ႈၼႆႉ ၸႅတ်ႈၸၢင်ႇလိူဝ်ပိူၼ်ႈ၊ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ ၸႅတ်ႈၸၢင်ႇလိူဝ်ပိူၼ်ႈ၊ ႁၼ်ဢၼ်မၢၼ်ႇမႅၼ်ႈ ႁၼ်တုၵ်ႉၶၼႃႇ၊ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉ လွင်ႈႁၼ်လွင်ႈဝူၼ်ႉဢၼ်ၼႆႉၼႆႉ ၶိုၵ်ႉတွၼ်းၼႆႉ ပိူၼ်ႈသဵင်ႈသဵင်ႈ မၼ်းပဵၼ်သဵတ်ႈၸႃႇတြႃး မၼ်းပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈသႂ် မၼ်းပဵၼ်ပရမတ်ႉ။ ဢဝ်ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ၵေႃႈဢမ်ႇၶၢႆႉဢေႃႈ။ ပေႃးယင်းတိုၵ်ႉၵႂႃႇႁၼ်ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ႁၼ်ဢၼ်သုၶ ဢၼ်ၸေႃႇ ဢၼ်သိူဝ်းၼႆႉ ႁႃပီးငႅပ်ႈ ႁၼ်ပီးငႅပ်ႈ လႆႈပီးငႅပ်ႈ ယဝ်ႉၵေႃႈ လႆႈၵိူတ်ႇတၢႆ ဢမ်ႇပူၼ်ႉလႆႈတၢင်းတုၵ်ႉၶ။ တႄႇပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶတႄႉတႄႉၼႆႉ တေလႆႈႁၼ်တုၵ်ႉၶ တေလႆႈႁူႉၸၵ်းတုၵ်ႉၶ တေလႆႈႁပ်ႉဢဝ်သၽႃႇဝတုၵ်ႉၶတီႈမၼ်းပဵၼ်ယူႇ။ ၵမ်းလိုၼ်းသုတ်းမႃးၵေႃႈ ဝၢင်းတီႈၸႂ်ႁဝ်းၼၼ်ႉ ဢေႃႈ တုၵ်ႉၶလူင်ၼမ်ယႂ်ႇ တၢၼ်ႇၼႆႉၼႆၵေႃႈ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူး၊ မၼ်းၶႂ်ႈပဵၼ်ၸိူင်ႉ မၼ်းၶႂ်ႈၼိပ်ႇၸိူင်ႉ ၶႂ်ႈသမ်ႉၸိူင်ႉ ၶႂ်ႈတႅင်းၸိူင်ႉ ၶႂ်ႈထိပ်ႇၸိူင်ႉၼႆၵေႃႈ မၼ်းဢမ်ႇၸႂ်ႈႁဝ်းလူး၊ ပွႆႇမၼ်းၼႆႉ။ တုၵ်ႉ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ၼႆၵေႃႈ ႁႂ်ႈဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ၊ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။